ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ႁွတ်ႈထိုင်မႃး ဝၼ်းၽူၼ်ပႅတ်ႇ တီႈသႃႇသၼႃႇ ပုတ်ႉထၶမ်း ၽြႃးပဵၼ်ၸဝ်ႈ ႁိူင်းပိူင်းသႂ်မႃး ဝႃႈလႆႈ 2569 ဝႃႇ ပီတႆး 2122 ပီၵေႃးၸႃႇ 1387 ၶု။ လိူၼ် 4 တႆး လွင်ႈမႃး ဝႃႈလႆႈ 6 ၶမ်ႈ ပီၶရိတ်ႉ ဝၼ်းထီႉ 8 လိူၼ်မၢတ်ႉ ပီ 2026 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈႁႃႈ တီႈဝတ်ႉပႃႇဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ထမ်ႈပွင်ႇ ဝၢၼ်ႈၼႃးယိူင်း ၼႃးပူင်း ဢိူင်ႇၼႃးသၢၼ် ၸႄႈဝဵင်းသီႇသႅင်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း။ ၼႆႉၵေႃႈ ပဵၼ်ၶၢဝ်းယၢမ်းၵၢင်ဝၼ်း ဝၢႆး 1 မူင်း တေႃႇထိုင် ဝၢႆး 3 မူင်း ဢွင်ႈတီႈထမ်ႈပွင်ႇ ၼႆႉၵေႃႈ ပဵၼ်ၶၢဝ်းယၢမ်း 2 ၸူဝ်ႈမူင်း 2 ၼႃႇရီႇ ပဵၼ်ႁဝ်းဝႃႈ တေလႆႈဢွၼ်ၵၼ် သိုပ်ႇယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ပိုတ်ႇၽတူၼိပ်ႉပၢၼ်ႇ ပိၵ်ႉၽတူဢပႄႇသီႇၽုမ်ႇမိ။ ၵွပ်ႈၼၼ်ၼႆလႄႈ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႉ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ် တၢင်ႇဝႆႉၼိူဝ်တၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ဢိင်ၶဵင်ႈပူၼ်ႉ ယွၼ်ႇယၢၼ်းပူၼ်ႉ ပေႃးႁဝ်းၶဵင်ႈပူၼ်ႉတီႈၼႃႇၼႆၵေႃႈ မၼ်းၸၢင်ႈၵၼ်ႈၸၢင်ႈသၼ်ႇ၊ ပေႃးယွၼ်ႇယၢၼ်းပူၼ်ႉတီႈၼႃႇၼႆၵေႃႈ ၶႂ်ႈလပ်းၶႂ်ႈၼွၼ်း။ ဢမ်ႇၶဵင်ႈပူၼ်ႉ ဢမ်ႇယွၼ်ႇယၢၼ်းပူၼ်ႉၼၼ်ႉ ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းတူဝ် ၵပ်းၵၢႆႇလူၺ်ႈၵၢၼ်ဝႆႉဝၢင်းၸႂ် ႁွင်ႉဝႃႈ ဢဝ်ၺၢၼ်ႇပိင်ႇၺႃႇ ဢွၼ်ႁူဝ် တင်ႈတႄႇႁူဝ်ပိုင်းငဝ်ႈ တင်ႈတႄႇႁဝ်းၼင်ႈလပ်းတႃၵႂႃႇၵမ်းလဵဝ်ၵေႃႈ ယွၼ်ႉၼၼ်ၼႆၵေႃႈ လပ်းႁူၼိူဝ်ႉ ပိူၼ်ႈၺၢၼ်ႇပိင်ႇၺႃႇ ဢွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ဢဝ်ၵႄႇၵႄႇ ယဝ်ႉၵေႃႈ လူဝ်ႇႁဵတ်းၼမ်ၼမ် ၸၢင်ႈၼမ်ၼမ် တိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပတၼ်ႇၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ၶၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေၼၼ်ႉ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ ၵူၺ်းၵႃႈ ဢွၼ်တၢင်းႁဝ်း ပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ဢၼတ်ႉတၼႆၵေႃႈ တူၺ်းတီႈလူမ်း တူၺ်းၸႂ်ၶဝ်ႈဢွၵ်ႇဢွၼ်တၢင်း၊ တူၺ်းၸႂ်ၶဝ်ႈယၢဝ်းယၢဝ်း တူၺ်းၸႂ်ဢွၵ်ႇယၢဝ်းယၢဝ်း တူၺ်းၸႂ်ၶဝ်ႈလိုၵ်ႉလိုၵ်ႉ တူၺ်းၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆၵေႃႈ ဝူၼ်ႉဝႃႈၵိူတ်ႇ၊ ဢွၵ်ႇၼႆၵေႃႈ ဝူၼ်ႉဝႃႈတၢႆ။ ၶဝ်ႈၼႆၵေႃႈ ဝူၼ်ႉဝႃႈပဵၼ်၊ ဢွၵ်ႇၼႆၵေႃႈ ဝူၼ်ႉဝႃႈလူႉ၊ ပွင်းၼႆၵေႃႈ ဝူၼ်ႉဝႃႈၵိူတ်ႇ၊ ယၢပ်ႇၼႆၵေႃႈ ဝူၼ်ႉဝႃႈတၢႆ။ ဢမ်ႇၸႂ်ႈဝႃႈ တူၺ်းလွၵ်းလွၵ်းလၢႆလၢႆၼႆႉ ႁဝ်းမီးၺၢၼ်ႇတၢင်း ၺၢၼ်ႇတၢင်းဝူၼ်ႉ သိုဝ်ႈသႂ်ႁၼ်သၽေႃး တီႈမၼ်းဢမ်ႇဢုပ်ႉပိူင်ႇလႆႈ တင်ႈတႄႇၸိူဝ်ႉႁူဝ်တေႃႇပၢႆတိၼ်ၼႆႉ မီးဢၼ်လႂ်ၽွင်ႈလႃႇ ၼႆတီႈဝႃႈ ပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းလႆႈၼႆႉ ဢမ်ႇၶႂ်ႈၶဝ်ႈၵေႃႈၶဝ်ႈ ဢမ်ႇၶႂ်ႈဢွၵ်ႇၵေႃႈဢွၵ်ႇ ဢမ်ႇၶႂ်ႈပွင်းၵေႃႈပွင်း ဢမ်ႇၶႂ်ႈဝႅပ်ႇၼႆၵေႃႈဝႅပ်ႇ။ တီႈတႄႉမၼ်း ၶႂ်ႈဝႃႈ ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇၸိူဝ်ႉႁူဝ်တေႃႇပၢႆတိၼ်ၼႆႉ ဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတ။ တူဝ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ရူႇပၶၼ်ႇထႃႇ ဢၼတ်ႉတ။ ၵေႃႈလႆႈသွင်မႃး ၼႆယူႇ ၸႂ်ၽူင်ႉ ၸႂ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း မုၼ်းမိတ်ႈယၢပ်ႇ ၶိုၼ်ႈၶၢၼ်ႉၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တၢင်းလင်ပူၼ်ႉမႃးၼၼ်ႉၼႆႉၵေႃႈ မိူၼ်ၼင်ႇၵူၼ်းတၢႆ၊ တၢင်းၼႃႈၼၼ်ႉၼႆႉၵေႃႈ မိူၼ်ၵူၼ်းတိုၵ်ႉၼွၼ်းလပ်းယူႇ၊ တီႈဢၼ်ဝူၼ်ႉသင်လႃးလႃးၼၼ်ႉၼႆႉၵေႃႈ မိူၼ်ၵူၼ်းတႃမွတ်ႇ၊ တီႈဢၼ်မၼ်းၽူင်ႉပိဝ်ၵႃႈဝႃႈၵႃႈပဵၼ်ၼၼ်ႉ ၵွပ်ႈသင် ၵေႃႈဝႃႈ ၸႂ်ၼၼ်ႉၵေႃႈ ဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ၸႂ်ၼႆႉ ဢမ်ႇၸႂ်ႈၵဝ် ဢၼတ်ႉတ။ ၵေႃႈၼႆ သၢမ်မႃးၼႆႉ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပဵၼ်မူၼ်ႈသိူဝ်းသိူဝ်း မီးယုမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆႉၵေႃႈ လီလူႇလူႇ ၸႃႉလူႇလူႇ။ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉၼႆႉ မၼ်းၸိူၵ်ႈဢၼ်မူၼ်ႈ ဢၼ်ပျေႃႇ ဢၼ်သိူဝ်း မၼ်းၵူဝ်တုၵ်ႉၶ။ ဢၼ်ဢမ်ႇထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉၼႆႉ တုၵ်ႉၶမၼ်းပေႃႇမႃးၵေႃႈ ၵေႃႈ ယႃႇပေၵူဝ်၊ သုၶမၼ်းပေႃႇမႃးၼႆၵေႃႈ ယႃႇပေၼႅတ်ႈၸူမ်းတိူဝ်ႉ၊ ဢုပဵၵ်ႉၶႃႇမၼ်းပေႃႇမႃးၼႆၵေႃႈ ယႃႇပေၶၢၼ်ႉ။ ဢၼ်ၼႆႉ ႁဝ်းမႃးၽိုၵ်းႁဵၼ်းႁူႉ တႃႇတေသၢၼ်ၶတ်းလူၵ်ႈလေႃးၵ လႆလွင်ႈၸွမ်းၼမ်။ ပေႃးႁဝ်းဢမ်ႇၸွမ်းလူၵ်ႈလေႃးၵၼႆႉ ႁဝ်းယူႇ ၵူၺ်းၵႃႈ ယူႇၸွမ်းၵၼ်ယူႇ ၵူၺ်းၵႃႈ မၼ်းဢမ်ႇတိတ်းၵၼ်။ ပေႃးႁဝ်းမေႃၽိုၵ်းလႄႈ ႁဵၼ်းႁူႉယူႇၸွမ်းမၼ်းၼၼ်ႉ။ ၵွပ်ႈၼၼ် ၼႂ်းတုၵ်ႉၶၼႆႉ ႁဝ်းၶႂ်ႈပၢႆႈၵႂႃႇတၢင်းလႂ်ၼႆၵေႃႈ ဢမ်ႇပူၼ်ႉလႆႈ၊ မိူၼ်ငဝ်းလႄႈ လႅၼ်ႈတိတ်းၸပ်းၵပ်းႁဝ်းဝႆႉ၊ ၵႂႃႇတၢင်းလႂ်ၵေႃႈ မိူၼ်ငဝ်းလႄႈ လႅၼ်ႈတိတ်းၵူၼ်ႈႁဝ်းဝႆႉ ဢမ်ႇၸၢင်ႈပူၼ်ႉလႆႈ။ ၵွပ်ႈၼၼ် ဢမ်ႇၸၢင်ႈပူၼ်ႉလႆႈၼႆ သမ်ႉတေလႆႈႁဵတ်းႁိုဝ်ၼႆ တေလႆႈႁဵၼ်းႁူႉလႄႈ ယူႇၸွမ်းမၼ်း။ ၸင်ႇဝႃႈ ယူႇၵပ်းတုၵ်ႉၶၵေႃႈ ဢမ်ႇၵူဝ်တုၵ်ႉၶ၊ ယူႇၵပ်းသုၶၵေႃႈ ဢမ်ႇတိတ်းသုၶ။ ပေႃးႁူႉတီႈပွင်ႇမၼ်းယဝ်ႉၵေႃႈ မၼ်းဢမ်ႇၵူဝ်၊ ပေႃးဢမ်ႇႁူႉတီႈပွင်ႇမၼ်းၼႆၵေႃႈ ၵူဝ်ယူႇတိၵ်းတိၵ်းဢႃႈ တုၵ်ႉၶၼႆႉ။ ဢၼ်ပျေႃႇမူၼ်ႈသိူဝ်းၼၼ်ႉၼႆၵေႃႈ သွၵ်ႈႁႃယူႇတိၵ်းတိၵ်းဢႃႈ။ ၵွပ်ႈၼၼ် ပေႃးၶႂ်ႈႁႃလွင်ႈတၢင်းပျေႃႇမူၼ်ႈသိူဝ်း တေလႆႈတူၺ်းႁဵၼ်းႁူႉယူႇၸွမ်းတုၵ်ႉၶ ႁႂ်ႈထိုင်တီႈထိုင်တၢင်း ႁႂ်ႈသုတ်းပၵ်းသုတ်းပိူင်။ ပေႃးဢမ်ႇၶႂ်ႈၸဵပ်းၼႆၵေႃႈ လူဝ်ႇတူၺ်းၸဵပ်းႁႂ်ႈမၼ်းသုတ်း၊ ပေႃးဢမ်ႇၶႂ်ႈတုၵ်ႉၶၼႆၵေႃႈ လူဝ်ႇတူၺ်းတုၵ်ႉၶႁႂ်ႈမၼ်းသုတ်း။ ပေႃးၶႂ်ႈပျေႃႇတူဝ်ၼႆၵေႃႈ တေလႆႈၸုၼ်ႉတူဝ်၊ ပေႃးၶႂ်ႈပျေႃႇၸႂ်ၼႆၵေႃႈ တေလႆႈၸုၼ်ႉၸႂ်၊ ပေႃးဢမ်ႇၶႂ်ႈၸဵပ်းၼႆၵေႃႈ တေလႆႈၸုၼ်ႉၸဵပ်း။ ပေႃးၸုၼ်ႉလႆႈၸိူင်ႉၼင်ႇၼႆယဝ်ႉၼႆၵေႃႈ ၸင်ႇတေပဵၼ်သုၶ သၼ်ႇတိသုၶလႆႈ၊ ၸင်ႇတေပဵၼ်ဢမတထၢတ်ႈလႆႈ။ ၵွပ်ႈၼၼ် ၼႂ်းလၢႆးဝိပသ်သၼႃႇ လၢႆးၵျၢင်ႉတိုဝ်းၵမ် ဢၼ်ႁဝ်းလူဝ်ႇၶိုၼ်းမႃးႁဵၼ်းႁူႉဢဝ် ၼႂ်းတူဝ်ၼႂ်းၸႂ် တီႈဢၼ်မၼ်းတိတ်းၸပ်းၵပ်းႁဝ်းမႃး တီႈဢၼ်ႁဝ်းမၵ်းမၼ်ႈဝႆႉဝႃႈ တီႈဢၼ်ႁဝ်းမီးလွင်ႈတၢင်းႁၼ်ၽိတ်းဝူၼ်ႉၽိတ်း ႁၼ်ဝႃႈမီးႁူဝ်ၵဝ်ၶႃၵဝ် မီးမိုဝ်းၵဝ်တူဝ်ၵဝ် မီးၸႂ်ၵဝ်ၸဵပ်းၵဝ်ၸိူဝ်းၼႆႉ မီးတႄႉႁႃႉ ဢမ်ႇမီးၼႆ ၸႂ်ႈတႄႉႁႃႉ ဢမ်ႇၸႂ်ႈ ပဵၼ်တႄႉႁႃႉ ဢမ်ႇပဵၼ်ၼႆ ၵေႃႈ ပေႃးဝႃႈမၼ်းမီးတႄႉၼႆၵေႃႈ လူဝ်ႇသင်ႇလႆႈ ယႃႇႁႂ်ႈၸဵပ်းၵူၼ်ႈၶိုၼ်ႈ ယႃႇႁႂ်ႈမၼ်းမိူၺ်ႈၵႅၼ်ႇ ယႃႇႁႂ်ႈမၼ်းမီးတုၵ်ႉၶၶၢၼ်ၸႂ်သင် ၵွပ်ႈဝႃႈဢမ်ႇပဵၼ်လႆႈ ဢမ်ႇသင်ႇလႆႈၼႆလႄႈ ဝႃႈမၼ်းပဵၼ်ဢၼတ်ႉတၼႆ။ ႁဝ်းဢမ်ႇၸၢင်ႈဝူၼ်ႉ ဢမ်ႇၸၢင်ႈႁဵတ်းသင်ၼႆၵေႃႈ ဢဝ်ထၢတ်ႈလိၼ်ၼမ်ႉလူမ်းၾႆးၼႆႉ ပဵၼ်ၶိူင်ႈၸႂ်ႉတိုဝ်းၵမ်ၵေႃႈလႆႈ။ မိူဝ်ႈႁဝ်းယၢင်ႈတၢင်းၼႆႉ မၼ်းယၢပ်ႇမၼ်းၽိုတ်ႇဝႆႉ ၵႂႃႇလႆႈလႃးလႃးယဝ်ႉၼႆၵေႃႈ ႁဝ်းၵေႃႈဢဝ်ထၢတ်ႈလိၼ်ၼမ်ႉလူမ်းၾႆးၼႆႉ ၵႄႈလိတ်ႈ မၼ်းၸဵပ်း မၼ်းမႆႈ မၼ်းသႅပ်ႇ မၼ်းၵႅၼ်ႇမႃးၼႆႉ ၶႅၼ်းလိူဝ်ႁဝ်းတေဝူၼ်ႉဝႃႈ ပဵၼ်ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ် ပေႃးၵုမ်ႇၵႃႈႁိုဝ် မၼ်းဝူၼ်ႉၽိတ်းယူႇတိၵ်းတိၵ်းၼႆတႄႉၵေႃႈ တၢင်းဝူၼ်ႉၽိတ်းၵေႃႈမႃးၸွမ်းဢႃႈ။ ဝူၼ်ႉၽိတ်းႁႂ်ႈၼိုင် ႁႂ်ႈတိူင်ႉ ႁႂ်ႈၶၢႆႉယၢႆႈ ပိုတ်ႇတႃမိုၼ်းတႃ ႁႂ်ႈမွင်းၶိင်ႇမွင်းၶၢဝ်းမွင်းယၢမ်းပႅတ်ႈယဝ်ႉ။ ၵွပ်ႈၼၼ် ၼင်ႇႁိုဝ်လႄႈ တေဢမ်ႇႁၼ်ၽိတ်း ဢမ်ႇဝူၼ်ႉၽိတ်းၼႆၵေႃႈ သၽႃႇဝယုၵ်ႉထၢတ်ႈ တီႈမၼ်းပဵၼ်ပရမတ်ႉၼၼ်ႉ မၼ်းမီးတႄႉ ယုၵ်ႉသၽႃႇဝ သိုပ်ႇပဵၼ်သိုပ်ႇလူႉယူႇ။ သၽႃႇဝ ဢၼ်ၵႂႃႇႁပ်ႉႁူႉၼၢမ်ႇထၢတ်ႈၼႆႉ မီးတႄႉ၊ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼိသၢၼ်ႇၼႆႉ ပဵၼ်ထၢတ်ႈလိၼ်ၼမ်ႉလူမ်းၾႆး။ သၽႃႇဝ ဢၼ်ႁပ်ႉဢဝ်လွင်ႈတၢင်းၸဵပ်းၵႅၼ်ႇတူင်ႉတွတ်ႇၼိသၢၼ်ႇၼႆႉ ပဵၼ်သင်၊ ပဵၼ်ဝေႇတၼႃႇထၢတ်ႈ။ တႃႇတေၵွၵ်းပႅတ်ႈ ၼႂ်းရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇၼၼ်ႉၼႆ တေဢဝ်သင်ၵွၵ်းပႅတ်ႈလႃႇ၊ ဢဝ်ထမ်ႇမထၢတ်ႈ ႁဝ်းဝႃႈ ထမ်းတြႃးၼႆႉၼႃႇ။ ထမ်းတြႃးၼၼ်ႉ သမ်ႉပဵၼ်သင်၊ ပဵၼ်ဢၼတ်ႉတ။ ၵွပ်ႈပိူဝ်ႈၼၼ် ႁဝ်းဢမ်ႇႁူႉဢမ်ႇပွင်ႇၸႅင်ႈလႅင်းၸႂ်သင်ၼႆၵေႃႈ ဢဝ်ထၢတ်ႈလိၼ်ၼမ်ႉလူမ်းၾႆးၼႆႉ ၵႄႈၵႂႃႇၵေႃႈလႆႈ။ ၶႅၼ်းလိူဝ် ႁဝ်းတေဝူၼ်ႉဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ်၊ ႁဝ်းတေၵႂႃႇဝူၼ်ႉဝႃႈပဵၼ်တူဝ်ၵဝ် ၸႂ်ၵဝ်၊ ႁဝ်းတေၵႂႃႇဝူၼ်ႉဝႃႈပဵၼ်ၸဵပ်းၵဝ်ၼႆႉ ပေႃးဢဝ်ထၢတ်ႈလိၼ်ၼမ်ႉလူမ်းၾႆး ၵႄႈလိတ်ႈၵႂႃႇယဝ်ႉၼႆၵေႃႈ ယင်းၸၢင်ႈပိၵ်ႉဢပႄႇသုၵ်ႈၽုမ်ႇမိလႆႈ၊ ယင်းတေႃႇထိုင် ပေႃးႁွတ်ႈထိုင်ၼိပ်ႉပၢၼ်ႇ ပဵၼ်ဢရထၽူဝ်ႇလႆႈၼင်ႇၵဝ်ႇ။ ထၢတ်ႈလိၼ်ၼမ်ႉလူမ်းၾႆးၼႆႉၵေႃႈ ထၢင်ႇလဵၵ်ႉၵေႃႈဢမ်ႇလႆႈၼင်ႇၵဝ်ႇ။ ၵွပ်ႈပိူဝ်ႈမၼ်းဢမ်ႇမီးသင်ယဝ်ႉၼႃႇ၊ ပေႃးဝူၼ်ႉပဵၼ်ထၢတ်ႈလိၼ်ၼမ်ႉလူမ်းၾႆးၼႆႉ မၼ်းသမ်ႉမႃးတီႈၼႂ်းလႂ်လႃႇ၊ မၼ်းမႃးတီႈလႁုသုတ်ႈ ၼႂ်းသုတ်ႉတၼ်ႇၼၼ်ႉ တီႈၽြႃးပဵၼ်ၸဝ်ႈႁဝ်း ႁေႃးပၼ်ၸဝ်ႈယႃႇႁုလႃႇၼၼ်ႉ မၼ်းမႃးၼႂ်းသုတ်ႉတၼ်ႇၼင်ႇၵဝ်ႇ။ ၵွပ်ႈပိူဝ်ႈသင်ၼႆ မိူဝ်ႈၽြႃးပဵၼ်ၸဝ်ႈႁဝ်း လႆႈပဵၼ်သပ်ႉပၺ်ႇၺုတၺၢၼ်ႇမႂ်ႇမႂ်ႇယဝ်ႉၼႆၸိုင် ပေႃႈမၼ်းၸဝ်ႈၵေႃႈ မုင်ႈမွင်းႁႂ်ႈမၼ်းၸဝ်ႈ ႁဵတ်းသင်ႁေ လုၵ်ႈၵဝ်ၼႆႉ ပေႃးဢမ်ႇမႃး ႁဵတ်းႁိုဝ်ၼႆ ပေႃးတေႁႂ်ႈမႃးႁင်းၵူၺ်းတႄႉ ဢမ်ႇပဵၼ်ယဝ်ႉ ၸင်ႇတေႁၢင်ႈႁႅၼ်း ၽွင်းမိူင်းလူင်ၶဝ် ႁူဝ်သိုၵ်းလူင်ၶဝ် ပုၼ်ႈတႃႇ 1000 ပုၼ်ႈတႃႇ တႃႇတေၵႂႃႇၽိတ်ႈပၢင်းဢဝ် ၽြႃးပဵၼ်ၸဝ်ႈၵေႃးတမၼၼ်ႉ ပွၵ်ႈၶိုၼ်းမႃးဝၢၼ်ႈမိူင်း ၼႂ်းမိူင်းၵပိလဝတ်ႉၼၼ်ႉ။ ပေႃးဝႃႈ ၵႂၢမ်းပႃႇလိၼၼ်ႉ ၵပိလဝတ်ႉထုၼႆႉ ၵႂၢမ်းမႃးၼႂ်းႁွင်ႈၵပိလဝတ်ႉၼၼ်ႉ ၼႂ်းမိူင်းတီႈဢၼ်ၽြႃးပဵၼ်ၸဝ်ႈႁဝ်းၵိူတ်ႇၼၼ်ႉ ၼႂ်းၵၢင်ၵႄႈဢိၼ်းတိယလႄႈၼီႇပေႃးၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ၶဝ်ၵေႃႈ ၶုၼ်ႁေႃၶမ်း သီသုတ်ႉထေႃးထၼၼၼ်ႉၼႆႉၵေႃႈ ၸင်ႇတေႁွင်ႉဢၼ်ၽွင်းမိူင်းမၼ်းမႃးလႄႈ ဢဝ်ၸုမ်းသိုၵ်းတင်းမူတ်းတင်းသဵင်ႈၼႆႉ မီးယူႇ ၵႂႃႇၽိတ်ႈပၢင်းဢဝ် ၽြႃးပဵၼ်ၸဝ်ႈပွၵ်ႈမႃးမိူင်းလူးဝႃႈ ၵဝ်ၵေႃႈထဝ်ႈၼႃႇယဝ်ႉ ၵဝ်ၶႂ်ႈထူပ်းၶႂ်ႈၺႃးၼႃႇယဝ်ႉဝႃႈ ၽၢတ်ႇၵၼ်မႃးပဵၼ် 5-6 ပီဢႃႈ။ မိူဝ်ႈလဵဝ်တႄႉၵေႃႈ လႆႈငိၼ်းဝႃႈပဵၼ်ပုတ်ႉထယဝ်ႉၼႆလႄႈ ၵဝ်ၵေႃႈၶႂ်ႈႁၼ်ၼႃႇ။ ၸင်ႇတေႁၢင်ႈႁႅၼ်းၶိူင်ႈဢၼ်ၼႆႉ မိူဝ်းႁႃၽြႃးပဵၼ်ၸဝ်ႈ။ ပေႃးဝႃႈမိူဝ်းဝႆႈၼူပ်ႉၼူမ်းလူင်းယဝ်ႉၼႆၵေႃႈ ၽြႃးပဵၼ်ၸဝ်ႈႁေႃးတြႃးသဵတ်ႈၸႃႇ လွင်ႈတၢင်းႁႃႁၼ်တႅပ်းႁွတ်ႈယဝ်ႉၼႆၵေႃႈ ၶဝ်ဢၼ်တင်း 1000 ၵေႃႉၼၼ်ႉ တူၵ်းပဵၼ်ရႁၢၼ်းတႃႇၵႂႃႇပႅတ်ႈ။ ပေႃးတူၵ်းပဵၼ်ရႁၢၼ်းတႃႇၵႂႃႇယဝ်ႉၼႆ လိုမ်းဝူၼ်ႉဢႃႈ ၵႂႃႇၽိတ်ႈပၢင်းၽြႃးပဵၼ်ၸဝ်ႈ ယူႇၵတ်းၵတ်းယဵၼ်ယဵၼ် ပိူၼ်ႈမီးၸႂ်တိတ်းၸႂ်ၸပ်းၸႂ်ပဵၼ်သင်ဢဝ်ၼႃႇ ပေႃးပဵၼ်ရႁၢၼ်းတႃႇတႄႉ ဢဝ်ယဵၼ်ပႅတ်ႈၸိူင်ႉၼၼ်။ ၶုၼ်ႁေႃၶမ်းၵေႃႈ မုင်ႈမွင်းၵေႃႈ ဢမ်ႇပႆႇမႃး ဢမ်ႇသင်ႇထုၵ်ႇဢဝ်ၼႆ ႁၢင်ႈႁႅၼ်းၵႂႃႇထႅင်ႈ 1000။ ႁဵတ်းၸိူင်ႉၼႆယူႇ ပဵၼ်ၵဝ်ႈပွၵ်ႈ ၵေႃႈပဵၼ်ရႁၢၼ်းတႃႇၵႂႃႇသဵင်ႈသဵင်ႈ ဢမ်ႇပွၵ်ႈမႃးၶိုၼ်း။ ၵွပ်ႈၼၼ်လႄႈ မၼ်းၸင်ႇတေဝူၼ်ႉဝႃႈ ဢေႃႈ ဢၼ်ပဵၼ်ႁူမ်ႈၵိူတ်ႇ ၼေႃႇလွင်းၽြႃးပဵၼ်ၸဝ်ႈၼႆႉ မီးၵႃႇရုတႃႇယီႇဢမၢတ်ႈ ၽွင်းမိူင်းလူင်ၵႃႇရုတႃႇယီႇဢမၢတ်ႈၼႆႉ တေလႆႈႁွင်ႉမၼ်းမႃး မၼ်းတေမေႃဢုပ်ႇမေႃ ၵွပ်ႈပိူဝ်ႈမၼ်းပဵၼ်ဢၼ်လွင်ႈ ၵေႃႉဢၼ်မိုတ်ႈၵူၺ်း ၸဝ်ႈၵေႃးတမၽြႃးပဵၼ်ၸဝ်ႈ ယွၼ်ႉပိူဝ်ႈၼၼ်ၼႆ ႁွင်ႉၵႃႇရုတႃႇယီႇဢမၢတ်ႈၼၼ်ႉ ႁွင်ႉပွၵ်ႈႁွင်ႉမႃးလႄႈ မႃးသင်ႇ ပဵၼ်ႁိုဝ်ၵေႃႈယဝ်ႉ မိူဝ်းၵႂႃႇၽိတ်ႈပၢင်းဢဝ် ၸဝ်ႈၵေႃးတမ ဢၼ်ပဵၼ်လုၵ်ႈႁၵ်ႉၵဝ်မႃးလူး ၵႂႃႇပေႃးပဵၼ်ၵဝ်ႈပွၵ်ႈယဝ်ႉဝႃႈ 9000 ယဝ်ႉၵေႃႈ ဢမ်ႇႁၼ်ပွၵ်ႈမႃးၼႆ ၼႆႉမိူဝ်းတေလႆႈမီးတၢင်းဝူၼ်ႉၵႂႃႇၽိတ်ႈပၢင်းမႃးၼႆ လႆႈယူႇၶႃႈဝႃႈ ၶႃႈတေၶတ်းၸႂ်ႁဵတ်းႁႂ်ႈမၼ်းပွၵ်ႈမႃးၶိုၼ်းၵူၺ်းၼႆ ၸိုဝ်ႈၵေႃႈတေၽိတ်ႈပၢင်းဢဝ်ၽြႃးပဵၼ်ၸဝ်ႈၼႆႉပွၵ်ႈမႃးၼႆ။ ၵူၺ်းၵႃႈ ၶႃႈမီးလွင်ႈၶေႃႈယွၼ်းၶႂၢင်ႉဢၼ်ၼိုင်ႈၶႃႈၼႆဝႃႈ။ မီးလွင်ႈသင်လႃႇ ၵႃႇရုတႃႇယီႇ။ ပေႃးဝႃႈၶႃႈမိူဝ်းတႄႉ ၶႃႈတေပဵၼ်ရႁၢၼ်းဢေႃႈ ၶႃႈတေဢမ်ႇပွၵ်ႈၶိုၼ်းၼႆ။ မိူဝ်းၶႂ်ႈပဵၼ်သင်ၵေႃႈယဝ်ႉ မိူဝ်းလူဝ်ႇႁႂ်ႈလုၵ်ႈၵဝ်ပွၵ်ႈမႃးၵူၺ်းၼႆ။ ဢေႃႈ လႆႈယူႇၶႃႈ ပေႃးပဵၼ်ၼၼ် ၵေႃႈႁၢင်ႈႁႅၼ်း ႁူဝ်သိုၵ်းလူင်ၶဝ်ၵေႃႈ တိုၼ်းမၼ်းၼႆႉ မီးယူႇ 1000 ၵႂႃႇၽိတ်ႈပၢင်းဢဝ်ၽြႃးပဵၼ်ၸဝ်ႈ။ ပေႃးၵႂႃႇၼင်ႈလႆႈထွမ်ႇငိၼ်းတြႃးသဵတ်ႈၸႃႇ ႁႃႁၼ်တႅပ်းႁွတ်ႈယဝ်ႉၼႆၵေႃႈ ႁႃသင်ႁႃဢၼတ်ႉတ ႁၼ်သင်ႁၼ်ဢၼတ်ႉတ တတ်းသင်တတ်းဢတ်ႉတ ထိုင်သင်ထိုင်ၵႂႃႇတီႈပဵၼ်ဢမတ ၶိုၼ်ႈၵမ်းလဵဝ်ၵၼ် သီႇမၵ်ႉသီႇၽူဝ်ႇ ပဵၼ်ရႁၢၼ်းတႃႇၵႂႃႇ။ ပေႃးပဵၼ်ရႁၢၼ်းတႃႇယဝ်ႉၼႆ မၼ်းၸင်ႇလႆႈၶုၵ်းၸႂ်လႆႈ တီႈဢၼ်မၼ်းလႆႈလၢတ်ႈၵႂၢမ်းၵတိသဵတ်ႈၸႃႇၼိူဝ်ဝႆႉ တီႈဢၼ်ၵေႃႉပဵၼ်ပေႃႈ ၶုၼ်ႁေႃၶမ်းၼၼ်ႉ မၼ်းၸင်ႇလႆႈဢဝ်လွၵ်ႇမႆႉတဵၼ်းမွၵ်ႇယႃႈၶဝ်ႈတႅၵ်ႇလႄႈ ၽိတ်ႈပၢင်းဢဝ်ၽြႃးပဵၼ်ၸဝ်ႈႁဝ်းၼႆႉ ၶိုၼ်းပွၵ်ႈၶိုၼ်းမိူဝ်းၶျွတ်ႈ ပေႃႈၵေႃႈ ထဝ်ႈၵႄႇၼႃႇယဝ်ႉဝႃႈၼႆ ၽြႃးပဵၼ်ၸဝ်ႈႁဝ်းၸင်ႇလႆႈႁပ်ႉဢဝ်မွၵ်ႇယႃႈၶဝ်ႈတႅၵ်ႇ တီႈဢၼ်ၵႃႇရုတႃႇယီႇၼၼ်ႉ ၽိတ်ႈပၢင်းဢဝ်ၼႆ ပိူၼ်ႈႁွင်ႉဝႃႈ ယၢမ်းမိူဝ်ႈလိူၼ် 4 မူၼ်း လိူၼ် 3 မူၼ်းၼႃႇ လိူၼ် 4 မူၼ်းၼႃႇ ၵေႃႈဢမ်ႇႁူႉ ပဵၼ်ဝၼ်း ဢၼ်တီႈၼေႃႇလွင်းၽြႃးပဵၼ်ၸဝ်ႈႁဝ်း ၽြႃးပဵၼ်ၸဝ်ႈႁဝ်းလႆႈႁပ်ႉဢဝ်မွၵ်ႇယႃႈၶဝ်ႈတႅၵ်ႇ တီႈၵႃႇရုတႃႇယီႇ။ ဝၢႆးသေၼၼ်ႉမႃးၼႆ ၵႃႇရုတႃႇယီႇ ပေႃးလႆႈငိၼ်းၶၢဝ်ႇဝႃႈ ၽြႃးပဵၼ်ၸဝ်ႈႁဝ်းတေမႃးယဝ်ႉၼႆၵေႃႈ မၼ်းၵေႃႈမီးဢၽိၺ်ႇၺၢၼ်ႇ လႆႈဢၽိၺ်ႇၺၢၼ်ႇႁူၵ်းယဝ်ႉလူး လႆႈသမႃႇပတ်ႉ ဢၽိၺ်ႇၺၢၼ်ႇႁူၵ်းယဝ်ႉၵေႃႈ ဝိၼ်မႃးၼိူဝ်ၵၢင်ႁၢဝ် မႃးမွၵ်ႇၶိုၼ်း ၶုၼ်ႁေႃၶမ်းၼႆႉ ဢေႃႈ မိူဝ်ႈလဵဝ်ၼႆႉ ၽြႃးပဵၼ်ၸဝ်ႈႁဝ်းတေဢွၵ်ႇၶၢဝ်းတၢင်းမႃးယဝ်ႉဢႃႈ လုၵ်ႉဢဝ်တင်ႈတႄႇ မိူင်းယႃႇသၸူဝ်ႇၼၼ်ႉ တေလုၵ်ႉဢွၵ်ႇႁွတ်ႈထိုင်တီႈမိူင်းၵပိလဝုတ်ႉယဝ်ႉၼႆႉ တေမႃးၶၢဝ်းတၢင်းလွႆးလွႆးၼႆႉ ပႆမႃးဝၼ်းၼိုင်ႈလၢႆယူႇၸၼႃႇၸၼႃႇ ဝႆႉၶၢဝ်းတၢင်းႁႂ်ႈမွၵ်ႈလိူၼ်ၼိုင်ႈ ပႆမႃးၵေႃႈ မႃးၸွမ်းတႃႈၸွမ်းတၢင်း ၸွမ်းဢဝ်လုၵ်ႈႁၵ်ႉတပႄး မီးၸဝ်ႈသႃႇရိပုတ်ႉတရႃႇ ပဵၼ်ပိၵ်ႇၶႂႃ ၸဝ်ႈမွၵ်ႉၵလၢၼ်ႇ ပဵၼ်ပိၵ်ႇသၢႆႉ ႁူမ်ႈၵၼ်မႃး ၸဝ်ႈသင်ႇၶႃႇရႁၢၼ်း ပေႃးတဵမ်ၵႂႃႇမူတ်း။ ၵေႃႈၼႆ ပေႃးမႃးႁွတ်ႈၸမ်ထိုင်တီႈမိူင်းၵပိလဝုတ်ႉၼၼ်ႉၼႆႉ ဢၼ်ၸႃႉပဵၼ်ၸိူဝ်ႉၶိူဝ်း ပဵၼ်ပူႇပဵၼ်မွၼ်ၶဝ်ၸိူဝ်းၼၼ်ႉ ၶဝ်ၵေႃႈဝူၼ်ႉထၢင်ႇလဵၵ်ႉၽြႃးပဵၼ်ၸဝ်ႈႁဝ်း ႁဝ်းသမ်ႉတေလႆႈဝႆႈၼႆႉ ဢမ်ႇၸႂ်ႈမဵဝ်းမၼ်းၼႆႉ ႁဝ်းတေဢမ်ႇဝႆႈ ဢမ်ႇႁပ်ႉတွၼ်ႈ ႁဝ်းၵေႃႈတေယူႇၸုၵ်းဢၼ်ၸိူဝ်းၼၼ်ႉတႄႉ ဢမ်ႇဝႆႈဝႃႈ။ ၵွပ်ႈပိူဝ်ႈၼၼ် ၽြႃးပဵၼ်ၸဝ်ႈႁူႉထိုင်ၵၢင်ၸႂ်ၶဝ်ယဝ်ႉၼႆလႄႈ မၼ်းၸဝ်ႈၸင်ႇလႆႈဝိၼ်သၢၼ်ႇၵႂႃႇၼိူဝ်ၵၢင်ႁၢဝ်။ ပေႃးဝိၼ်ၶိုၼ်ႈၵႂႃႇၵေႃႈ ဢဝ်ၽႃႇတိၼ် တီႈပဵၼ်ၶီႈလိၼ်ၼၼ်ႉ တူၵ်းသႂ်ႇႁူဝ်ၶဝ်။ ပေႃးဝိၼ်ၶိုၼ်ႈယဝ်ႉၵေႃႈ လူင်းမႃးၶိုၼ်းၼႆ ၶဝ်ၸင်ႇလႆႈယုမ်ႇယမ်ဝႃႈ ဢေႃႈ ၽုင်းတၶူဝ်းယႂ်ႇတႄႉ ၽြႃးပဵၼ်ၸဝ်ႈၼႆႉၼႆ ၶဝ်ၵေႃႈဢွၼ်ၵၼ်ၼူပ်ႉလွမ်ႉၼႆ ယုၵ်ႉဝႆႈ။ ပေႃးဝႆႈယဝ်ႉၼႆၵေႃႈ ၽႃႇၽူၼ်ငိုၼ်းၽူၼ်ၶမ်းမၼ်း လင်ႇတူၵ်းမႃးၼႂ်းၵၢင်ႁၢဝ် ၽူၼ်ႁႃငိုၼ်းႁႃၶမ်း ၼၼ်ႉၵေႃႈ ပေႃးၵေႃႉလႂ်ဢမ်ႇၶႂ်ႈယမ်းၼႆၵေႃႈ ဢမ်ႇယမ်းဝႃႈ ၽူၼ်ၼၼ်ႉ၊ ပေႃးၵေႃႉလႂ်ၶႂ်ႈယမ်းၵေႃႈ ယမ်းဝႃႈ တူၵ်းလူင်းမႃး။ ၵေႃႈၼႆၵေႃႈ မၼ်းပဵၼ်တီႈဢၼ်လီဢၢမ်းဢေႃႈတႄႉတႄႉဝႃႈ ၶဝ်ၵေႃႈႁူႉၵၼ် ဢလူဝ်း ၽုင်းတၶူဝ်း တႃႇပဵၼ်ၸဝ်ႈႁဝ်းၼႆႉ ပႄႉတႅၼ်းလီဢၢမ်းၼႃႇၼေႃႈ။ မၼ်းယမ်ႉလီဢၢမ်းမိူဝ်ႈၵူႈပွၵ်ႈၵွၼ်ႇဝႃႈ မိူဝ်ႈၵဝ်ပဵၼ်ၸၢတ်ႈဝေႇသၼ်ႇတရႃႇၼႆႉ ၸၢတ်ႈဢၼ်တႃႇၼပႃႇရမီႇၼႆႉ ယင်းၶိုၵ်ႉတွၼ်းလိူဝ်ၼႆႉၵွၼ်ႇ။ မၼ်းၸဝ်ႈၸင်ႇတေႁေႃးသုတ်ႉတၼ်ႇ ဢဝ်လွင်ႈတၢင်း ၸဝ်ႈဝေႇသၼ်ႇတရႃႇ ၼၢင်းမတ်ႉထရီး ၸႃႇလိၵၼ်ႇႁႃႇ ၸဝ်ႈသၼ်ၸႆးၼႆႉ ၶုၼ်ႁေႃၶမ်းသၼ်ၸႆး ယဝ်ႉၵေႃႈ ဢၼ်မိူဝ်ႈမၼ်းလႆႈလူႇၸၢင်ႈ တေႃႇထိုင်ၵူၼ်းဝၢၼ်ႈၵူၼ်းမိူင်း ပေႃးၶပ်းဢွၵ်ႇထိူၼ်ႇဢွၵ်ႇပႃႇၵႂႃႇ လႆႈလူႇမႃးဢမ်ႇၵႃးၼႆ ႁဵတ်းၵႂႃႇႁဵတ်းမႃး လူႇပႃးလုၵ်ႈၸဝ်ႈၵဝ်ႇ လူႇပႃးမေး ထိုင်တီႈလူႇမူတ်းသဵင်ႈယဝ်ႉၼႆလႄႈ ထိုင်တီႈ ပွၵ်ႈၶိုၼ်းမႃးဝၢၼ်ႈမႃးမိူင်းယဝ်ႉ။ ပေႃးပွၵ်ႈၶိုၼ်းမႃးဝၢၼ်ႈမႃးမိူင်းယဝ်ႉၼႆ ၽူၼ်ႁႃငိုၼ်းႁႃၶမ်းမႃး တူၵ်းလူင်းမႃးပေႃးတဵမ်ၵႂႃႇ ၸဵင်ႇ ပေႃးပဵၼ်ၼၼ် မၼ်းၸဝ်ႈၸင်ႇတေႁေႃးၸၢတ်ႈဝေႇသၼ်ႇတရႃႇ။ ပေႃးဝႃႈႁေႃးၸၢတ်ႈဝေႇသၼ်ႇတရႃႇယဝ်ႉၼႆၵေႃႈ ဢၼ်ၸႃႉပဵၼ်ၸုမ်း ပီႈပီႈၼွင်ႉၼွင်ႉၶဝ် ပဵၼ်ပူႇၶဝ်ၸိူဝ်းၼၼ်ႉ ပဵၼ်ဢၢဝ်ၸိူဝ်းၼၼ်ႉ ဢဝ်တင်ႈတႄႇၶုၼ်ႁေႃၶမ်း သီႇသုတ်ႉထေႃးထၼၼၼ်ႉလႄႈသင် ၼၢင်းမႄႈၼႃႉၵေႃးတမီႇၼၼ်ႉလႄႈသင် တူၵ်းပဵၼ်သေႃးတႃႇပၢၼ်ႇၵႂႃႇသဵင်ႈသဵင်ႈ။ လႆႈပဵၼ်သေႃးတႃႇပၢၼ်ႇ ဢရိယႃႇသေႃးတႃႇပၢၼ်ႇၵႂႃႇသဵင်ႈသဵင်ႈဝႃႈၵမ်းၼႆႉ။ ၵေႃႈၼႆၵေႃႈ ၸင်ႇတေၽိတ်ႈပၢင်းဢဝ်မႃးၼႂ်းႁေႃ ၵမ်းၼႆႉ။ ပေႃးၽိတ်ႈပၢင်းမႃးၼႂ်းႁေႃယဝ်ႉၼႆလႄႈ ၶုၼ်ႁေႃၶမ်းၵေႃႈ ၽိတ်ႈပၢင်းမႃးၼႂ်းႁေႃလႄႈ ၵူၺ်းၵႃႈ ၼၢင်းယသေႃးထရႃႇၼႆႉ ဢမ်ႇယွမ်းဢွၵ်ႇမႃး။ မၼ်းယုမ်ႇယမ်ဝႃႈၸိူင်ႉႁိုဝ် ၼၢင်းယသေႃးထရႃႇၼႆႉ မၼ်းယုမ်ႇယမ်ဝႃႈ ဢေႃႈ ဢၼ်ၵဝ်လႆႈႁူမ်ႈသၢင်ႈထႅမ်ပႃႇရမီႇမႃးၸွမ်းၼေႃႇလွင်းလႄႈ သၢင်ႈထႅမ်ပႃႇရမီႇမႃးၸွမ်းၼေႃႇလွင်း ၽြႃးပဵၼ်ၸဝ်ႈႁဝ်းၼႆႉ ဢမ်ႇၸႂ်ႈၶၢဝ်းတၢင်းၵေႇၵေႇ။ ၵွပ်ႈပိူဝ်ႈၼၼ် ၼႂ်းၵုမ်ႇၵျေးၸူးၵေႃႈ မီးၼိူဝ်သေမၼ်းၸဝ်ႈယူႇ။ သင်ဝႃႈမၼ်းၸဝ်ႈၶႂ်ႈသွတ်ႇၵဝ်တႄႉ မၼ်းတေၶဝ်ႈမႃးႁႃၵဝ်ၵႂႃႇၼႂ်းလုၵ်းတႄႉ။ မၼ်းၵေႃႈပႂ်ႉမွင်းထႃႈဝႆႉၼႂ်းလုၵ်းၼႃႇ။ တင်ႈတႄႇၼေႃႇလွင်းၸဝ်ႈႁဝ်းဢွၵ်ႇထိူၼ်ႇၵႂႃႇယဝ်ႉၼႆၵေႃႈ မၼ်းၵေႃႈယူႇၼႂ်းသိၼ်သီႇလ ယူႇၼႂ်းသိၼ်ပႅတ်ႇဝႃႈ။ ၵေႃႉလႂ် ၶုၼ်ၸၢႆးၵေႃႉလႂ် ၶႂ်ႈမႃးလႂ်ၵေႃႈ တိုၼ်းဢမ်ႇဢဝ်ဢႃႈ။ မၼ်းလႆႈယိၼ်းၶၢဝ်ႇဝႃႈ ၼေႃႇလွင်းၸဝ်ႈႁဝ်းၼႆႉၵေႃႈ ယူႇၼႂ်းထိူၼ်ႇၼႂ်းၽႃႇ ၽႃႈၽိုၼ်လဵဝ် ဝၢႆးဝၼ်းယဝ်ႉ ဢမ်ႇၵိၼ်ၶဝ်ႈ ယူႇၼႂ်းဢုပူဝ်းသထ ယူႇၼႂ်းသိၼ်ပႅတ်ႇ။ မၼ်းလႆႈယိၼ်းၶၢဝ်ႇၸိူင်ႉၼၼ်ယဝ်ႉၼႆၵေႃႈ မၼ်းၵေႃႈႁဵတ်းမိူၼ်ၼၼ်ၼႃႇ ၼုင်ႈၽႃႈ ယွမ်ႉၽႃႈၼႆယဝ်ႉၵေႃႈ ဢမ်ႇၼုင်ႈဢမ်ႇႁၢင်ႈၶိူင်ႈသင်ဢႃႈ။ ၼၢင်းယသေႃးထရႃႇၼၼ်ႉ ယူႇၼႂ်းႁေႃၵေႃႈ မိူၼ်ၼင်ႇပဵၼ်ၼၢင်းရသေႉ ယူႇၼႂ်းႁေႃၼၼ်ႉၼႃႇ။ ၵွပ်ႈပိူဝ်ႈလႆႈသၢင်ႈထႅမ်ပႃႇရမီႇ ပဵၼ်ၶူးပႃႇရမီႇၵၼ်မႃးၼႃႇ။ ၵွပ်ႈပိူဝ်ႈၼၼ်လႄႈ ယွၼ်ႉပိူဝ်ႈၼၢင်းယသေႃးထရႃႇၼၼ်ႉၼႆႉ ၵေႃႈပဵၼ်သုၼ်ႇၼိုင်ႈ တီႈႁဵတ်းႁႂ်ႈပႃႇရမီႇၽြႃးပဵၼ်ၸဝ်ႈႁဝ်းၼႆႉ ပေႃးလႆႈတဵမ်ၼႆ။ ယွၼ်ႉပိူဝ်ႈၼၼ်ၼႆႉ ၵဝ်ၵေႃႈမီးၵုမ်ႇၵျေးၸူးတေႃႇမၼ်းၸဝ်ႈယူႇဝႃႈ။ သင်ဝႃႈမၼ်းၸဝ်ႈဢီးလူႁၵ်ႉၵဝ်ၵေႃႈ မၼ်းၶိုၼ်းတေမႃးႁႃၵဝ်ဝႆႉ။ ၵေႃႈၼႆ ပေႃးပဵၼ်ၼၼ်မႃးယဝ်ႉၼႆၵေႃႈ မၼ်းၵေႃႈၶဝ်ႈၵႂႃႇတီႈလုၵ်ႈ ဢဝ်ၸဝ်ႈသႃႇရိပုတ်ႉတရႃႇလႄႈသင် ႁွင်ႉဢဝ်ၸဝ်ႈမွၵ်ႉၵလၢၼ်ႇလႄႈသင် ၵႂႃႇၸွမ်း။ ပေႃးၵႂႃႇၸွမ်းယဝ်ႉၼႆၵေႃႈ မၼ်းၵေႃႈၵိုင်ႉၵၢင်ႉမႃးလုပ်ႈၽႃႇတိၼ်ၽြႃးပဵၼ်ၸဝ်ႈ။ ပေႃးမႃးႁႆႈမႃးႁွင်ႉသႂ်ႇယဝ်ႉၼႆၵေႃႈ မၼ်းၵေႃႈဝႃႈလဝ်ႈလၢတ်ႈၼႆ တင်ႈတႄႇၸဝ်ႈႁဝ်းဢွၵ်ႇမိူဝ်းၼၼ်ႉၼႆၵေႃႈ ၶႃႈၼၢင်းၵေႃႈ ယင်းဢမ်ႇယွမ်းၼွၼ်းတီႈဢၼ်ၵူႇ ဢမ်ႇယွမ်းၼွၼ်းတီႈဢၼ်ၽႃႈသိူဝ်ႇၽႃႈၼႃႇ ၶႂ်ႈယွမ်းၼွၼ်းတီႈပိုၼ်ႉၵူၺ်းၼႆ။ မၼ်းဢမ်ႇၸႂ်ႈၸၢတ်ႈၼႆႉၵူၺ်းဝႃႈ ဢၼ်တီႈပဵၼ်ၸိူင်ႉၼႆၼႆႉ မိူဝ်ႈၸၢတ်ႈဢၼ်ႁဝ်းပဵၼ်ၵိၼ်ႇၼရီႇၼၼ်ႉၼႆႉ မၼ်းၸင်ႇတေႁေႃးသုတ်ႉတၼ်ႇထႅင်ႈၵမ်း ႁေႃးၸၢတ်ႈဢၼ်ၵိၼ်ႇၼရီႇၼၼ်ႉ။ ပေႃးဝႃႈႁေႃးသုတ်ႉတၼ်ႇၸၢတ်ႈၵိၼ်ႇၼရီႇတူၵ်းၵႂႃႇယဝ်ႉၼႆၵေႃႈ ၼၢင်းယသေႃးထရႃႇၼၼ်ႉ တူၵ်းပဵၼ်သေႃးတႃႇပၢၼ်ႇ တူၵ်းပဵၼ်သေႃးတႃႇပၢၼ်ႇၵႂႃႇ ပဵၼ်ဢရိယႃႇသေႃးတႃႇပၢၼ်ႇၵႂႃႇ။ ဝၢႆးသေၼၼ်ႉမႃးၼႆၵေႃႈ မၼ်းၸဝ်ႈၵေႃႈ သမ်ႉၶိုၼ်းပွၵ်ႈမိူဝ်းၼႆႉ ၶုၼ်ႁေႃၶမ်းၵေႃႈ ယုၵ်ႉဢဝ်ၼႂ်းသူၼ်သိူဝ်းၼၼ်ႉၼႃႇ လူႇပၼ်ၽြႃးပဵၼ်ၸဝ်ႈႁဝ်း တီႈၼႂ်းမိူင်းယႃႇသၸူဝ်ႇၼၼ်ႉ။ ၵူၺ်းၵႃႈ သမ်ႉလႆႈၽိတ်ႈပၢင်းဝႆႉၼႆလႄႈ မၼ်းၸဝ်ႈၵေႃႈ ပေႃးၵၢင်ၼႂ်ၸဝ်ႉမႃးၼႆ ၸင်ႇတေဢွၼ်ဢဝ်သင်ႇၶႃႇရႁၢၼ်းၶဝ်ၼႆႉ ဢၢၼ်ႇႁူဝ်ႁဵင်ႁူဝ်မိုၼ်ႇ ႁႃလႄႇတုမ်သွမ်းၼႂ်းဝၢၼ်ႈၼႂ်းဝဵင်းၼႆလႄႈ မၼ်းၸင်ႇတေႁၼ်ဝႃႈ ဢႃးလူဝ်း သေသရေႇၼႃႈတႃၵဝ်မူတ်းဢႃႈ။ ပဵၼ်လုၵ်ႈၸၢႆး ပဵၼ်ၶုၼ်တင်းၵေႃႉၼႆႉ ၵဝ်ဢမ်ႇလဵင်ႉလႆႈႁႃႉ ႁဵတ်းသင်လႄႈ မၼ်းၶဝ်ႈမႃးၼႂ်းႁေႃလႃႇ ႁဵတ်းသင်လႄႈ ၵႂႃႇႁႃယွၼ်းၵူၼ်းဝၢၼ်ႈၵူၼ်းၶူင်ၼႆႉ ပေႉလီဢၢႆၼႃႇ မီးသီႇလႄႇႁိလႄႈ မၼ်းပႆႇပွင်ႇၵၼ်ၼႃႇၼေႃႈ။ ပဵၼ်သေႃးတႃႇပၢၼ်ႇၵေႃႈ ယင်းပႆႇပွင်ႇတိူဝ်ႉဝႃႈ။ ၵမ်းၼႆႉၵေႃႈ မၼ်းၸင်ႇတေၵႂႃႇဝႆႈသႃ တွင်ႈထၢမ် ႁဵတ်းသင် ၸဝ်ႈလုၵ်ႈ ႁဵတ်းသင် ၶႂ်ႈႁႂ်ႈပေႃႈဢၢႆဢႃႈၼႆ ႁဵတ်းသင်ႁႃႉ ပေႃႈဢမ်ႇလဵင်ႉလႆႈၵေႃႈ ဢမ်ႇၸႂ်ႈၼႆ မၼ်းဢမ်ႇၸႂ်ႈပေႃႈၼႆဝႃႈ။ ဢၼ်ၼႆႉ မၼ်းပဵၼ်ဢမူၺ်ႇၽြႃးပဵၼ်ၸဝ်ႈၵူႈသူႇသူႇ တီႈလႆႈတုင်းသွမ်းဢဝ် တီႈလႆႈၽူတ်ႇဝေႇၼေယသတ်ႉတဝႃႇ မၼ်းပဵၼ်ၽိင်ႈထုင်းၶွင်ၽြႃးပဵၼ်ၸဝ်ႈ။ ပေႃးပဵၼ်ၼၼ်ၼႆၵေႃႈ ပေႃးပိူၼ်ႈၽိတ်းပၢင်းသင်တႄႉၵေႃႈ မၼ်းဢမ်ႇၸၢင်ႈႁပ်ႉ ၵေႃႈတေလႆႈယွၼ်းၶေႃဢဝ်ၸိူင်ႉၼႆ။ ဢေႃႈ ပေႃးတေႃႇၼၼ်ႉၵႂႃႇ တေႃႇၼႆႉၵႂႃႇၵေႃႈ ပေႃႈႁဝ်းတေၽိတ်းပၢင်းဢဝ်လုၵ်ႈၽြႃးပဵၼ်ၸဝ်ႈၼၼ်ႉ ၶိုၼ်းမႃးၼႂ်းႁေႃ။ ၵေႃႈၼႆ ဝၢႆးသေၽြႃးပဵၼ်ၸဝ်ႈႁေႃးတြႃးၵႂႃႇထႅင်ႈယဝ်ႉၼႆၸိုင်ၼႆႉ ၵေႃႉပဵၼ်ပေႃႈမၼ်းၼၼ်ႉ တူၵ်းပဵၼ်သၵိတႃႇၵၢမ်ႇၵႂႃႇ။ ပေႃးတူၵ်းပဵၼ်သၵိတႃႇၵႂႃႇၼႆႉ ဝၢႆးသေၼၼ်ႉမႃး ဢမ်ႇႁိုင်ၼၢၼ်းသင်ၼႆႉ ၸဝ်ႈၼၼ်ႇတႃႉၼၼ်ႉ သမ်ႉတေတႄႇၼႃႈႁေႃတေႃႇႁိူၼ်းဝႃႈၼႆ ၶဝ်တေဢဝ်ၶိုၼ်း ၵွပ်ႈပိူဝ်ႈတႃႇတေသိုပ်ႇငိူၼ်ႈသၢႆၸိူဝ်ႉၶိူဝ်း ဢၼ်ၵေႃႉပဵၼ်လုၵ်ႈၼၢင်းၵေႃးတမီႇ ဢၼ်ပဵၼ်ၼွင်ႉယိင်းၶွင်ၼၢင်းမႁႃႇမႃႇယႃႇ ဢၼ်ၵေႃႉပဵၼ်မႄႈၽြႃးပဵၼ်ၸဝ်ႈႁဝ်းၼႆႉ သမ်ႉမီးလုၵ်ႈၵေႃႉၼိုင်ႈ ႁွင်ႉဝႃႈ ၸဝ်ႈၼၼ်ႇတႃႉဝႃႈ။ ၵွပ်ႈပိူဝ်ႈၼၼ်လႄႈ မၼ်းၵေႃႈၸႂ်ယႂ်ႇ ၸဝ်ႈၼၼ်ႇတႃႉၼႆႉလႄႈ ႁႃၵေႃႉၵူႈၵေႃႉပၼ်မၼ်းၼႆႉ တီႈမင်ႇၵလႃႇသွင်ႇ ဢၼ်ပိူၼ်ႈဝႃႈၼၼ်ႉၼႃႇၼေႃႈ။ ႁၢင်ႈႁႅၼ်းတႃႇတေတႅင်ႇငၢၼ်းလႄႈသင် ႁၢင်ႈႁႅၼ်းတႃႇတေၵူပ်ႉၵူႈၼၼ်ႉလႄႈသင် တႃႇၼႆႉ ၽြႃးပဵၼ်ၸဝ်ႈႁဝ်းၶဝ်ႈမႃးလူး ၶဝ်ၵေႃႈပိတ်ႉပၢင်းၽြႃးပဵၼ်ၸဝ်ႈႁဝ်း မႃးၵၢပ်ႈသွမ်းၵၢပ်ႈသင်ယဝ်ႉၵေႃႈ ၽြႃးပဵၼ်ၸဝ်ႈႁဝ်းၵေႃႈ ဢဝ်သပိတ်ႈပၼ်ၼွင်ႉၸၢႆးမၼ်း ႁူမ်ႈပေႃႈႁူမ်ႈမႄႈၼၼ်ႉၼႃႇ။ ၵူၺ်းၵႃႈ ပဵၼ်ၼၼ်သေတႃႉၼႆၵေႃႈ ၼၢင်းမႄႈၼႃႉၵေႃးတမီႇၼၼ်ႉ ထိုင်ဝႃႈ မၼ်းမီးၵူၼ်းလုမ်းလႃး မၼ်းယင်းဢဝ်ၸဝ်ႈၼၼ်ႇတႃႇၼႆႉ ႁႂ်ႈတၢင်ႇၵေႃႉလုမ်းလႃးဝႃႈ။ ဢၼ်မၼ်းလႆႈလုမ်းလႃးတႄႉတႄႉၼႆႉ ပဵၼ်ၼေႃႇလွင်းၽြႃးပဵၼ်ၸဝ်ႈႁဝ်းၼႆႉ ဢူဝ်း မိူၼ်ၼင်ႇမႄႈတႄႉၼႆႉ ၵွပ်ႈပိူဝ်ႈသမ်ႉပဵၼ်ၼွင်ႉယိင်းၶွင်မႄႈၼေႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈဢဝ်သပိတ်ႈၼၼ်ႉ ဝၢင်းပၼ်တီႈၸဝ်ႈၼၼ်ႇတႃႇ။ ၵွပ်ႈပိူဝ်ႈဝၼ်းၼၼ်ႉ သမ်ႉပဵၼ်ဝၼ်းၵူပ်ႉၵူႈယဝ်ႉလႄႈ ၽြႃးပဵၼ်ၸဝ်ႈၵေႃႈယၢင်ႈ မၼ်းၵေႃႈဝူၼ်ႉဝႃႈ ပေႃးဝႃႈၸမ်တေဢွၵ်ႇႁေႃတႄႉ ၽြႃးပဵၼ်ၸဝ်ႈတေႁွင်ႉဢဝ်ၶိုၼ်းသပိတ်ႈၵႂႃႇ။ မၼ်းၵေႃႈပႆၵႂႃႇ ပႆၵႂႃႇၸွမ်းၽြႃးပဵၼ်ၸဝ်ႈ။ ၵေႃႉဢၼ်မၼ်းတေၵူပ်ႉၵူႈၼၼ်ႉၼႆႉၵေႃႈ သမ်ႉပဵၼ်ၼွင်ႉယိင်းၶိုၼ်းၵူၺ်းၼင်ႇၵဝ်ႇဢႃႈ။ မၼ်းၵေႃႈၸင်ႇလႆႈငွၵ်ႈမႃးတီႈၽၵ်းတူႁေႃ တိုၵ်ႉႁဵတ်းႁၢင်ႈယူႇၼၼ်ႉၼေႃႈ။ ပီႈ ပီႈၼႆႉ ႁွင်ႉသဵင်လွႆးလွႆးဢႃႈတႄႉ ၸဵဝ်းၵႂႃႇၸဵဝ်းမႃးၼႃႇၼႆႉ ၵေႃႈတိုၼ်းၵႂႃႇတၢင်းၼႃႈ တိုၼ်းႁၼ်တၢင်းလင် ဢၢႆႈတူၺ်းၵူႈမၼ်းယူႇဢႃႈ။ ၽြႃးပဵၼ်ၸဝ်ႈၵေႃႈဢမ်ႇတၵ်ႉသဵင် ပႆၵႂႃႇ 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 ပေႃးပူၼ်ႉဝၢင်းႁေႃၵေႃႈဢမ်ႇတၵ်ႉသဵင်။ ႁဵတ်းၵႂႃႇႁဵတ်းမႃး ပူၼ်ႉၵႂႃႇၼႂ်းထိူၼ်ႇၼႂ်းပႃႇၼႂ်းသင်ဢႃႈ တေႃႇထိုင်ၸမ်ၶဝ်ႈထမ်ႇမယုင်ႇၵေႃႈဢမ်ႇတၵ်ႉသဵင် မၼ်းၵေႃႈဢမ်ႇႁတ်းထၢမ်ဢႃႈ ဢႃးၼႃႇၽြႃးပဵၼ်ၸဝ်ႈ ဢမ်ႇႁတ်းထၢမ်ဢႃႈ။ ၵမ်းၼႆႉ ၽြႃးပဵၼ်ၸဝ်ႈမႃးလႄႈ ၵဝ်တေဝူတ်ႇပၼ်မိူဝ်းၼႆဝႃႈ။ ဢလူဝ်း ဝၼ်းမိူဝ်ႈၼႆႉ မၼ်းပဵၼ်ဝၼ်းၵူပ်ႉၵူႈၶႃႈလူး သမ်ႉတေဝူတ်ႇပၼ်ၶႃႈၼႆႉ ဢမ်ႇၸႂ်ႈလၢႆးမၼ်းၶႃႈယဝ်ႉၼႆဝႃႈ။ မၼ်းၵေႃႈတိုၵ်ႉတေပဵၼ်ဝၼ်းၵူပ်ႉၵူႈဢႃႈၼေႃႈ ပိူၼ်ႈဝႃႈၼႆႉ တၢင်းပျေႃႇတၢင်းမူၼ်ႈၶွင်ၼႂ်းလေႃးၵလူင်ၵူၼ်းႁဝ်းၼႆႉၼႆဝႃႈ ၵူၼ်းၸၢႆးၼႆႉ ပျေႃႇၼႆႉ မၼ်းမီးသွင်ပွၵ်ႈဝႃႈ သၢမ်ပွၵ်ႈၼႆလႄႈ ပေႃးၵူၼ်းႁၢႆႉၵေႃႈမီးသၢမ်ပွၵ်ႈဝႃႈ ပေႃးၵူၼ်းလီတႄႉၵေႃႈမီးသွင်ပွၵ်ႈ။ ပျေႃႇၸိူင်ႉႁိုဝ်ၼႆ မိူဝ်ႈလုၵ်ႈဢွၼ်ႇတိုၵ်ႉတေလႆႈပဵၼ်သၢင်ႇလေႃးၼႆႉ ပျေႃႇၼႃႇဝႃႈ။ ပေႃးတေလႆႈပဵၼ်သၢင်ႇလေႃး တေလႆႈၶီႇၶေႃးပေႃႈၶေႃးမႄႈၼႆႉ ပျေႃႇၼႃႇဝႃႈၼေႃႈ။ တေလႆႈဝႃႈၸိူင်ႉၼၼ်ယူႇယဝ်ႉ လုၵ်ႈဢွၼ်ႇၼႆႉ ႁႂ်ႈပဵၼ်သၢင်ႇလေႃးၼႆႉၼႃႇ။ ဢၼ်ၼၼ်ႉပိူင်ၼိုင်ႈဝႃႈ ၵူၼ်းၸၢႆးၼႆႉ။ ၵေႃႈလႆႈသွင်မႃး မိူဝ်ႈတေၵူပ်ႉၵူႈၵေႃႈ ပျေႃႇၼႃႇဝႃႈ။ တေလႆႈၵူပ်ႉၵူႈၼၼ်ႉ တေလႆႈၵူႈၼၼ်ႉ။ ၵေႃႈလႆႈသၢမ်မႃးၼႆႉ ပေႃးတိတ်းၶွၵ်ႈတိတ်းၶုၵ်းၼၼ်ႉ ပေႃးလႆႈဢွၵ်ႇမႃးၵေႃႈ ပျေႃႇၼႃႇဝႃႈ။ မီးသၢမ်မဵဝ်းဢႃႈ ဢၼ်ပျေႃႇၶွင်ၵူၼ်းၸၢႆးၼႆႉ။ ဢၼ်ၼႆႉၵေႃႈ ႁဝ်းဝႃႈ ပေႃးပျေႃႇၶွင်ၽူႈယိင်းလူးၼႆႉၵေႃႈ မီးသွင်မဵဝ်းၼင်ႇၵဝ်ႇဝႃႈ ၽူႈယိင်းၼၼ်ႉ။ တႃႇတေၵူပ်ႉၵူႈၵေႃႈ ပိူင်ၼိုင်ႈဝႃႈ။ သွင်ဝႃႈ ႁဵတ်းဢမ်ႇလီဢမ်ႇထုၵ်ႇမႃးၵေႃႈ တူၵ်းၶွၵ်ႈလႄႈ ဢွၵ်ႇၶွၵ်ႈမႃးၵေႃႈ ပိူင်ၼိုင်ႈၼင်ႇၵဝ်ႇ။ ဢၼ်ၼႆႉ တၢင်းပျေႃႇဢၼ်ၼၼ်ႉဝႃႈ။ ၵွပ်ႈပိူဝ်ႈမၼ်းမုင်ႈမွင်းဢၼ်ပျေႃႇဢၼ်ၼၼ်ႉၼေႃႈ။ ၶႃႈဢမ်ႇပဵၼ်လႆႈယဝ်ႉ ၸဝ်ႈပီႈႁဝ်းၼႆဝႃႈ။ ဢလူဝ်းၼႆဝႃႈ မိူဝ်ႈမႃးၸွမ်းထိူၼ်ႇၸွမ်းပႃႇၼႆႉ မၼ်းသမ်ႉၵႂႃႇႁၼ်လိင်းၼႃႇၼေႃႈ။ ႁၼ်လိင်းယူႇၸွမ်းထိူၼ်ႇၸွမ်းပႃႇၼၼ်ႉ ႁၼ်မႃးလူး ၽြႃးပဵၼ်ၸဝ်ႈပျႃးၼႄမၼ်းၼႃႇ။ ၵူၺ်းၵႃႈ မိူဝ်ႈတေလႆႈဝူတ်ႇဢႃႈ ၵူၺ်းၵႃႈ ၵဝ်တေပၼ်ၼမ်ႉမျၢတ်ႈမိူဝ်းၼႆဝႃႈ ပေႃးမိူဝ်ႈတေဝူတ်ႇ ၶဝ်ႈမႃးၼႂ်းသႃႇသၼႃႇၼႆႉၼႆ ၵဝ်တေပၼ်ဢႃႈၼႆဝႃႈ။ ပေႃးၸိူင်ႉၼၼ်ၵေႃႈ တေပၼ်သင်ၶႃႈလႃႇၼႆ မၼ်းၸင်ႇတေဢဝ်ၼွင်ႉၸၢႆးမၼ်းၼၼ်ႉ ၶိုၼ်ႈၵႂႃႇမိူင်းၽီဝႃႈ။ ပေႃးၵႂႃႇႁၼ်ၼႂ်းမိူင်းၽီၼႆႉ ၼၢင်းၽီၶဝ်ႁၢင်ႈလီၼႃႇဝႃႈ။ ၼၢင်းၽီၼႆႉ မိူၼ်ႁၢင်ႈလီႁၢင်ႈငၢမ်းၼႃႇဝႃႈ။ ဢလူဝ်းၼႆ မၼ်းၼႆႉ ၵႂႃႇႁၼ်ၼၢင်းၽီယဝ်ႉၼႆ ၸႂ်တိတ်းယဝ်ႉလူး ပဵၼ်ႁိုဝ်လႃႇ ဢၢႆႈၼွင်ႉၸၢႆးၼႆၵေႃႈ ၼၼ်ႇတႃႉ ပဵၼ်ႁိုဝ်လႃႇ ဢၼ်ၼၢင်းမိူဝ်းတေဢဝ်လႄႈ ၼၢင်းၼႆႉၼႆႉၼႆႉ ဢၼ်လႂ်ႁၢင်ႈလီၼႆ ဢလူဝ်း ၵေႃႈလင်ဝႃႈ ၼၢင်းၽီႁၢင်ႈလီၶႃႈလူးၼႆဝႃႈ။ ၵဝ်တေပၼ်ၵႃႇထႃႇမိူဝ်းၼႆဝႃႈ ပေႃးမိူဝ်းႁဵၼ်းၵႃႇထႃႇလႆႈတႄႉၵေႃႈ ၵဝ်တေမိူဝ်းတေလႆႈၼၢင်းၽီၼႆႉ။ ပေႃးမိူဝ်းတႅၵ်ႈ မိူဝ်းတေတႅၵ်ႈလႆႈဝႃႈ ပေႃးၶႃႈတႅၵ်ႈတူၺ်းတႄႉ မိူဝ်ႈၸဝ်ႉတႄႉ မိူဝ်ႈဢၼ်ႁဝ်းလုၵ်ႉတီႈထိူၼ်ႇမႃးတႄႉၵေႃႈ တၢင်းႁၢင်ႈလီၼႂ်းလူၵ်ႈလေႃးၵႃႉၼႆႉ ဢမ်ႇၶိုတ်းၼၢင်းဢၼ်ၶႃႈတေၵူပ်ႉၵူႈၼႆႉတိူဝ်ႉ ဢမ်ႇၶိုတ်းၼွင်ႉယိင်းၶႃႈတိူဝ်ႉ။ ၵူၺ်းၵႃႈ မႃးမိူဝ်ႈၽွင်းယၢမ်းလဵဝ်ၼႆႉၼႆႉ ပေႃးတေမႃးတႅၵ်ႈၼိူင်းၼၢင်းၽီလႄႈ ဢၼ်ၶႃႈတေၵူပ်ႉၵူႈမိူဝ်ႈလဵဝ်ၼႆႉ မၼ်းပေႃးမိူၼ်ၼင်ႇလိင်းယဝ်ႉၼႆဝႃႈ မိူၼ်ၼင်ႇလိင်းယူႇၼႂ်းထိူၼ်ႇၼၼ်ႉဝႃႈ။ မၼ်းၵေႃႈၸႂ်တိတ်းၶႂ်ႈလႆႈၼၢင်းၽီယူႇၼႆႉ။ ပေႃးပဵၼ်ၼၼ်မႃးၼႆၵေႃႈ မၼ်းၵေႃႈဝူတ်ႇမႃးတႄႉၵေႃႈ ပိူဝ်ႈၶႂ်ႈလႆႈၼၢင်းၽီဝႃႈၼၼ်ႉ ၵိၼ်ၸၢင်ႈၶႂ်ႈလႆႈၼၢင်းၽီဝႃႈ ၶႂ်ႈလႆႈၵႃႇထႃႇဢၼ်တေလႆႈၼၢင်းၽီၼၼ်ႉဝႃႈ။ ၽြႃးပဵၼ်ၸဝ်ႈႁဝ်းၸင်ႇလႆႈႁေႃးပၼ်ၵမ်ႇမထၢၼ်းမၼ်း လွင်ႈၵေႇသႃႇ လေႃးမႃႇ ၼႃႇၶႃႇ တၼ်ႇတႃႇ တၸေႃး တၸေႃး ၵေႇသႃႇ လေႃးမႃႇ ၼႃႇၶႃႇ တၼ်ႇတႃႇၼၼ်ႉၼႃႇ။ ၼႂ်းတူဝ်ႁဝ်းၼႆႉ မီးၶူၼ်ၼႄ မီးလဵပ်ႈၼႄ မီးၼင်ၼႄ မီးလုၵ်ႇၼႄ မီးဢဵၼ်ၵူၺ်း။ ၼႂ်းၵေႇသႃႇ လေႃးမႃႇ ၼႃႇၶႃႇ တၼ်ႇတႃႇ တၸူဝ်ႇၼႆႉ ႁႂ်ႈဝူၼ်ႉၸိူင်ႉၼႆတိၵ်းတိၵ်းၼႆႉ မၼ်းၵေႃႈဝူၼ်ႉယူႇ တိုၼ်းပွင်ႇ ဢမ်ႇပွင်ႇ တိုၼ်းပွင်ႇ ဢမ်ႇပွင်ႇၼၼ်ႉၵႃႈ။ ပေႃးဢမ်ႇႁဵတ်းၼႆၵေႃႈ သမ်ႉသေလၢႆၼၢင်းၽီဝႃႈ။ ပေႃးထိုင်ပွၵ်ႈၵႂႃႇဢဝ်ၶိုၼ်းၼၢင်း ဢၼ်မၼ်းတေၵူပ်ႉၵူႈၼႆႉ မၼ်းၶိုၵ်ႉဝႃႈ ဢမ်ႇၵိုင်ႇတၢၼ်ႇဝႃႈ မၼ်းၶႂ်ႈလႆႈၼၢင်းၽီၵူၺ်းဝႃႈ ဢၼ်ပိူၼ်ႈတေၵူပ်ႉၵူႈ မၼ်းဢမ်ႇဢဝ်ဝႃႈ။ ႁဵတ်းၸိူင်ႉၼၼ်ၵႃႈႁဝ်းဝႃႈ။ ပေႃးပဵၼ်ၼၼ်မႃးၼႆၵေႃႈ ပိူၼ်ႈသမ်ႉသႄႉၼႄးမၼ်းၼႃႇ။ ၵမ်းၼႆႉ ၸဝ်ႈရႁၢၼ်းၶဝ်ၼႆႉ ၶွင်ၸဝ်ႈၼၼ်ႇတႃႉၼႆႉ မၼ်းဢမ်ႇၸႂ်ႈၶႂ်ႈႁဵတ်းၵမ်ႇမထၢၼ်းလူင် မၼ်းဢမ်ႇၸႂ်ႈမီးၸေႇတၼႃႇလႄႈ ၶဝ်ႈမႃးၼႂ်းသႃႇသၼႃႇ ဢမ်ႇၸႂ်ႈ မၼ်းၵိၼ်ၸၢင်ႈၶႂ်ႈလႆႈၼၢင်းၽီဢဝ်ၼၼ်ႉၼႆဝႃႈ။ ၶဝ်ၸူၼ်းၵၼ်ဝႃႈႁင်းမၼ်း ၵိူဝ်ႉမၼ်း သႄႉမၼ်းဝႃႈ မၼ်းၵေႃႈလီဢၢႆၼႃႇဝႃႈ။ မိူဝ်ႈၵူႈပွၵ်ႈတႄႉၼႆၵေႃႈ မၼ်းဢမ်ႇၶဝ်ႈၸႂ်ဝႃႈ ၼႂ်းတူဝ်ႁဝ်းၼႆႉ မၼ်းပဵၼ်ၵေႇသႃႇ လေႃးမႃႇ ၼၶႃႇ တၼ်ႇတႃႇ တၸူဝ်ႇ တၸူဝ်ႇ ၵေႇသႃႇ လေႃးမႃႇ ၼၶႃႇ တၼ်ႇတႃႇၼၼ်ႉ။ ပေႃးမႃးဝူၼ်ႉထတ်းသၢင်တူၺ်း ဢေႃႈ ဢၼ်ဝႃႈတူဝ်ၵဝ်ၼႆႉ ဢမ်ႇမီးတီႈလႂ်လူးၼႆ ဢၼ်ၵေႇသႃႇဢၼ်ဝႃႈၼၼ်ႉ တင်းမူတ်းတင်းသဵင်ႈ တီႈမၼ်းပဵၼ် ဢွၵ်ႇမႃးၶူၼ်ၼႆႉ မၼ်းပဵၼ်ၶူၼ် ပဵၼ်ၵေႇသႃႇၵၼ်လူး၊ မၼ်းဢမ်ႇမီးတူဝ်မီးတူၼ်သင်လူး။ မၼ်းပဵၼ်လေႃးမ ပဵၼ်လုၵ်ႇပဵၼ်ဢဵၼ် ဢၼ်ဝႃႈတူဝ်ၵဝ်ၼၼ်ႇတႃႉၼႆႉ မၼ်းဢမ်ႇမီးတီႈလႂ်လူးၼႆ ၼႆ။ ပေႃးမၼ်းဝူၼ်ႉ ဝူၼ်ႉ ဝူၼ်ႉတူၺ်းၵမ်ႇမထၢၼ်း မိူဝ်ႈၼၼ်ႉမႃးၵေႃႈ ပဵၼ်ရႁၢၼ်းတႃႇပႅတ်ႈဝႃႈ ၸဝ်ႈၼၼ်ႇတႃႉၼႃႇ။ ပေႃးပဵၼ်ရႁၢၼ်းတႃႇပႅတ်ႈယဝ်ႉ ၶဝ်မႃးၵိူဝ်ႉမၼ်းၼႃႇ ပဵၼ်ႁိုဝ်လႃႇ လႆႈဢဝ်ႁႃႉ ၵႃႇထႃႇလီ တႃႇတေလႆႈၼၢင်းၽီၼႆႉ ၼၢင်းၽီၵေႃႈဢမ်ႇမီးဝႃႈ၊ လွင်ႈႁၵ်ႉလွင်ႈၸင်းၵဝ်ၵေႃႈဢမ်ႇမီးယဝ်ႉၼႆ၊ လွင်ႈၽူႈယိင်းၽူႈၸၢႆးၵေႃႈ ၵဝ်ဢမ်ႇမီးယဝ်ႉဝႃႈ၊ ၵႂၢမ်းယၢၵ်ႇၶႂ်ႈပဵၼ်ၶွင်ၵဝ်ၵေႃႈဢမ်ႇမီးယဝ်ႉ။ ပေႃးပဵၼ်ၼၼ်ၼႆ မၼ်းပဵၼ်ၵႂၢမ်းရႁၢၼ်းတႃႇႁဝ်းၼႃႇ။ ၶဝ်ၵေႃႈ ႁဵတ်းသင်ၼႆၸဝ်ႈၼႆႉ ယူႇယူႇမႃးလၢတ်ႈၵႂၢမ်းၸဝ်ႈရႁၢၼ်းတႃႇၸိူင်ႉၼႆၼႆႉ မိူဝ်ႈၶဝ်ဢွၼ်ၵၼ်မိူဝ်းထၢမ်ၽြႃး ပေႃးမိူဝ်းထၢမ်ၽြႃး ၸႂ်ႈယဝ်ႉဝႃႈ မိူဝ်ႈလဵဝ်ၸဝ်ႈၼၼ်ႇတႃႉတႄႉ မၼ်းၶႂ်ႈလၢႆႁၢင်ႈယဝ်ႉၼႆဝႃႈ၊ ၼၢင်းၽီၶႂ်ႈႁၢင်ႈလီတၢင်းႁိုဝ်ၵေႃႈ မၼ်းသေလၢႆၶႂ်ႈလႆႈယဝ်ႉဝႃႈ၊ မိူဝ်ႈလဵဝ်မၼ်းတူၵ်းပဵၼ်ရႁၢၼ်းတႃႇပႅတ်ႈယဝ်ႉဝႃႈ။ ဢၼ်ၼႆႉႁဝ်းဝႃႈၸဝ်ႈၼၼ်ႇတႃႉၼႃႇ ႁဝ်းၵေႃႈဝႃႈပိုၼ်းယွၼ်ႉဢိတ်းၼိုင်ႈၼေႃႈ ၸဝ်ႈၼၼ်ႇတႃႉ ၵွပ်ႈပိူဝ်ႈမၼ်းၽႃႇၺႃးၵၼ်ၼႆႉ ၵႃႈၸူဝ်ႈတေထိုင်ၸဝ်ႈယႃႇႁုၵေႃႈ မၼ်းတေလႆႈၽၢၼ်ႇၸဝ်ႈၼၼ်ႇတႃႉၼႆႉဢွၼ်တၢင်းၼႃႇ။ ၵူၺ်းၵႃႈ ၸဝ်ႈၶုၼ်ႁေႃၶမ်း သီသုတ်ႉထေႃးထၼၼၼ်ႉၼႆႉၵေႃႈ သေလၢႆဢေႃႈ ၵွပ်ႈပိူဝ်ႈမၼ်းဢမ်ႇမီးၽႂ်တႅၼ်းဝၢၼ်ႈတႅၼ်းမိူင်းၼႃႇၼေႃႈ။ သေလၢႆဢေႃႈ ဢလူဝ်း ဝႆႉဢဝ်ဝႃႈ ၸဝ်ႈၵေႃးတမၼႆႉ ဢဝ်ၼွင်ႉၸၢႆးမၼ်းၵႂႃႇပဵၼ်ၼႆဝႃႈ ပဵၼ်သင် တိုၵ်ႉၵိုတ်းလုၵ်ႈမၼ်းယူႇ ၸဝ်ႈယႃႇႁုလႃႇ တိုၵ်ႉမီးယူႇၼႆၵေႃႈ ဝူၼ်ႉၸိူင်ႉၼႆ။ ၵမ်းၼႆႉၵေႃႈ ပဵၼ်မႄႈမၼ်း ႁွင်ႉဝႃႈ ၼၢင်းယသေႃးထရႃႇၼၼ်ႉၼႆ ၸင်ႇလႆႈမွၵ်ႇတီႈလုၵ်ႈၸၢႆးမၼ်းဝႃႈ ယႃႇႁုလႃႇၼႆဝႃႈ ပေႃးၵၢင်ၼႂ်ၸဝ်ႉမႃးၼႆ လုၵ်ႈတူၺ်းလီလီလႄႈၼႆဝႃႈ ပေႃႈလုၵ်ႈဢၼ်ဝႃႈၼၼ်ႉ တီႈဢွၼ်ႁူဝ်သင်ႇၶႃႇ ပဵၼ်တၢင်းၼႃႈဢွၼ်တၢင်းသုတ်းပိူၼ်ႈၼႆ မီးငဝ်းႁိူဝ်ႈဝႆႉဝႃႈ မိူဝ်ႈဢၼ်မၼ်းယင်းပဵၼ်ၶုၼ်ၸၢႆးယူႇၼႂ်းမိူင်းယႃႇသ ၼႂ်းမိူင်းၵပ်ႉပိလဝုတ်ႉၼၼ်ႉၼႆႉ မိူဝ်ႈမၼ်းၵိူတ်ႇဢွၵ်ႇမႃးၼၼ်ႉၼႆႉ မေႃႈႁုင်ၶမ်းလူင်သီႇလုၵ်ႈၼႆႉ ၽုတ်းဢွၵ်ႇမႃး ၸူဝ်ႈဢၼ်ပိုတ်းပိုင်ႈၵၢင်ၼၼ်ႉ လၢႆယူဝ်ႇၸၼႃႇဝႃႈ ဝၢႆးသေမၼ်းဢွၵ်ႇထိူၼ်ႇၵႂႃႇယဝ်ႉၼႆၵေႃႈ မေႃႈႁုင်ၶမ်းလူင်ၼႆႉ ၸူမ်ပႅတ်ႈ ဢၼ်ၼႆႉမၼ်းပဵၼ်ဢမူၺ်ႇၶွင်လုၵ်ႈ လုၵ်ႈထုၵ်ႇလီလႆႈၼႆ လုၵ်ႈမိူဝ်းယွၼ်းဢဝ်လႄႈၼႆဝႃႈ မႄႈၸႂ်ႉၵႂႃႇယွၼ်းဢမူၺ်ႇဝႃႈၼႆ။ ၵမ်းၼႆႉ ပေႃးပဵၼ်ၼၼ်မႃးၼႆၸိုင် မၼ်းၵေႃႈၵႂႃႇယွၼ်းဢႃႈ တႄႉၼႆႉ ၵႂႃႇၸွမ်းလင်ၽြႃးပဵၼ်ၸဝ်ႈလႄႈ ၵႂႃႇတိုတ်ႉၽႃႈသင်ႇၵၢၼ်းမႃး ၶွင်ဢႃႇယုတိုၵ်ႉ 6 ၶူပ်ႇပၢႆပၢႆၼႆႉၼႃႇၼေႃႈ။ ဢမ်ႇပႆႇႁူႉသင်တႄႉတႄႉလႄႈလူး။ ပေႃႈ ဢူႈ ဢူႈ ၼႆႉ တေဝႃႈ ဢူႈဝုၼ် ပေႃႈဝုၼ် ၼႆယဝ်ႉ။ ၵႂႃႇတိုတ်ႉၽႃႈသင်ႇၵၢၼ်းၼႆႉ ႁဵတ်းသင်လႃႇၼႆ ၶႃႈၶႂ်ႈလႆႈဢမူၺ်ႇဢေႃႈ ၼႆဝႃႈ။ ဢမူၺ်ႇသင်ဢႃႈ ယႃႇႁုလႃႇ ဢမူၺ်ႇသင် ၼႆဝႃႈ။ မေႃႈႁုင်ၶမ်းလူင်သီႇလုၵ်ႈဢေႃႈ ၼႆ။ လႆႈယူႇ လႆႈယူႇ မႃးလႄႈ ပေႃးမိူဝ်းၶႂ်ႈလႆႈၵေႃႈ မႃးၸွမ်းၵဝ်လႄႈ ၼႆ။ ၽြႃးပဵၼ်ၸဝ်ႈႁဝ်းၵေႃႈ ႁွင်ႉဢဝ်မႃးၸွမ်းမၼ်းတီႈ သူၼ်သိူဝ်း တီႈဢၼ်ၶုၼ်ႁေႃၶမ်း သီသုတ်ႉထေႃးထၼၼၼ်ႉ လူႇပၼ် ပဵၼ်ဝတ်ႉၼၼ်ႉ ပဵၼ်ၵျွင်းၼၼ်ႉ။ ပေႃးဢဝ်မႃးၸွမ်းယဝ်ႉၼႆၵေႃႈ မၼ်းၸင်ႇတေဝႃႈ လုၵ်ႈယႃႇႁုလႃႇ ၼႆဝႃႈ မေႃႈႁုင်ၶမ်းလူင်သီႇလုၵ်ႈ ဢၼ်တေပဵၼ်မေႃႈႁုင်ၶမ်းလူင်လေႃးၵၼၼ်ႉၼႆႉ မၼ်းၸၢင်ႈႁဵတ်းႁႂ်ႈတၢႆၵိူတ်ႇ မၼ်းဢမ်ႇမီးမိူဝ်ႈသုတ်းမိူဝ်ႈသဵင်ႈလႆႈၼႆ။ ၵူၺ်းၵႃႈ လုၵ်ႈတေပၼ် ပေႃႈတေပၼ်ဢမူၺ်ႇ မေႃႈႁုင်ၶမ်းလူင် ဢၼ်တီႈပေႃႈႁႃမႃး ၼႂ်းၶၢဝ်းတၢင်းသီႇဢသင်ႇၶႆႇပၢႆသႅၼ်ၵမ်ႇၽႃႇၼႆႉ ပိူၼ်ႈႁွင်ႉဝႃႈ ဢူဝ်း ၸႂ်ယတၼႃႇ ၼႂ်းတူဝ်ၼႂ်းၸႂ်ၼၼ်ႉၼႃႇၼေႃႈ။ လုၵ်ႈၸွင်ႇၶႂ်ႈလႆႈၼႆႉ ဢၼ်ၼႆႉတႄႉ မၼ်းဢမ်ႇမီးမိူဝ်ႈသုတ်းမိူဝ်ႈသဵင်ႈ ၼႆဝႃႈ။ မေႃႈႁုင်ၶမ်းလူင် တီႈဢၼ်လုၵ်ႈဝႃႈၼၼ်ႉ ပိူၼ်ႈယင်းၸၢင်ႈလၵ်ႉၸၢင်ႈၸူၼ် ပိူၼ်ႈၸၢင်ႈယႃႉၸၢင်ႈၵဝ်း ပိူၼ်ႈၸၢင်ႈႁိမ် ၸၢင်ႈမေႃသဵင်ႈ ဢၼ်ပေႃႈတေပၼ်ၼႆႉ မေႃသဵင်ႈတႄႉ လုၵ်ႈဢမ်ႇၶႂ်ႈလႆႈႁႃႉၼႆ ၶႂ်ႈလႆႈဢေႃႈၼႆ။ ပေႃးၶႂ်ႈလႆႈၼႆ တေလႆႈပဵၼ်သၢင်ႇ တေလႆႈပဵၼ်သၢင်ႇလွင်းဝႃႈ တေလႆႈၶုတ်းႁူဝ်ဝႃႈ လုၵ်ႈဢွၼ်ႇၼႃႇၼေႃႈ။ ၶုတ်းၵေႃႈၶုတ်းဢေႃႈပေႃႈ ၼႆဝႃႈ။ ၶွင်ၶႂ်ႈလႆႈလူး ၶုတ်းၵေႃႈၶုတ်းလႄႈ ၼႆဝႃႈ။ ၸင်ႇလႆႈႁွင်ႉဢဝ်ၸဝ်ႈသႃႇရိပုတ်ႉတရႃႇၶဝ် မႃးၶုတ်းႁူဝ်ၸဝ်ႈယႃႇႁုလႃႇ။ ၵေႃႈၼႆ ပေႃးမႃးဝူၼ်ႉတူၺ်းသၢင်ႇလွင်း ဢၼ်ၼႆႉ ႁဝ်းဝႃႈသၢင်ႇလွင်းၼႆႉ မၼ်းလုၵ်ႉတီႈၸဝ်ႈယႃႇႁုလႃႇမႃးၵမ်းလဵဝ်။ ၵွပ်ႈပိူဝ်ႈသင်ၼႆ မၼ်းလွင်းၼႃႇ ၵွပ်ႈပိူဝ်ႈမၼ်းပႆႇပဵၼ်ဢရိယႃႇလႆႈတိူဝ်ႉ ပေႃးပႆႇတဵမ်ဢသၢၵ်ႈ 7 ၶူပ်ႇၼႆႉ ယင်းတိုၵ်ႉပဵၼ်လွင်းယူႇ။ သၢင်ႇဢၼ်ဝႃႈၼၼ်ႉ ပဵၼ်ၸဝ်ႈသၢင်ႇၼၼ်ႉၼႃႇ။ လုၵ်ႉတီႈသၢင်ႇလွင်းၼႆႉ လုၵ်ႉတီႈၸဝ်ႈယႃႇႁုလႃႇမႃး။ မၢင်ပွၵ်ႈႁဝ်းဝႃႈသၢင်ႇလွင်းပဵၼ်သင် ႁဝ်းၵေႃႈတေဢမ်ႇႁူႉ။ သၢင်ႇလွင်းၼႆႉ ပွင်ႇဝႃႈ လွင်းဢရိယႃႇဝႃႈ ပဵၼ်ၸဝ်ႈသၢင်ႇလွင်းဢရိယႃႇဝႃႈ။ ပေႃးမႃးဝူၼ်ႉထတ်းသၢင်တူၺ်း လုၵ်ႈၽြႃးပဵၼ်ၸဝ်ႈႁဝ်းတင်းၵေႃႉၼေႃႈ ပိူၼ်ႈယင်းဢမ်ႇႁဵတ်းသင်လွင်ႈၼင်ႇၵဝ်ႇၼၼ်ႉ။ ၸၢင်ႉၵေႃႈပိူၼ်ႈၶီႇ မႃႉၵေႃႈပိူၼ်ႈၶီႇ ပွႆးၵေႃႈပိူၼ်ႈႁဵတ်း ၶိူင်ႈၵေႃႈပိူၼ်ႈႁၢင်ႈ လဝ်ႈၵေႃႈပိူၼ်ႈလဵင်ႉ ပႅဝ်ႇၵေႃႈပိူၼ်ႈပႅဝ်ႇ ၽြႃးပဵၼ်ၸဝ်ႈလုၵ်ႉဢဝ်ပႆတိၼ်မႃးၵူၺ်းၼႃႇၼေႃႈ။ မၼ်းပဵၼ်ၸိူင်ႉၼႆၵေႃႈ ႁဝ်းဝႃႈ မၢင်မဵဝ်းၵေႃႈသမ်ႉလီယိူင်ႈ မၢင်မဵဝ်းၵေႃႈသမ်ႉဢမ်ႇလီယိူင်ႈၼင်ႇၵဝ်ႇ။ ပေႃးမႃးဝူၼ်ႉထတ်းသၢင်တူၺ်းၼႆႉ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း 3 ဝၼ်း 7 ဝၼ်း ပေႃးထၢၵ်ႈဢဝ်ၼႃႇ သၢင်ႈလွင်းမိူဝ်ႈလဵဝ်ၼႆႉ ႁဵတ်းဢဝ်ပျေႃႇဢဝ်မူၼ်ႈ ႁဵတ်းဢဝ်ၼမ်ႉၸေႃႇၼမ်ႉမူၼ်ႈမၼ်းၵူၺ်းၼႃႇ။ မၢင်ပွၵ်ႈ ပေႃးဝႃႈ ပွႆးယဝ်ႉၵေႃႈ ပေႃးပဵၼ်ၼီႈယဝ်ႉၼႃႇ။ ပွႆးယဝ်ႉၵေႃႈ ၵႂၢႆးတၢႆလၢႆတူဝ် ဝူဝ်းတၢႆလၢႆတူဝ် မူတၢႆလၢႆတူဝ် ပဵတ်းတၢႆလၢႆတူဝ် ၵႆႇတၢႆလၢႆတူဝ် ပႃတၢႆလၢႆတူဝ် လဝ်ႈသမ်ႉသဵင်ႈလၢႆၵွင်ႇ လၢႆလင်း ယႃသမ်ႉသဵင်ႈၵႃႈႁိုဝ် ငိုၼ်းသမ်ႉမူတ်းၵႃႈႁိုဝ်။ သမ်ႉမႃးဝႃႈၵၼ်ဝႃႈ ပွၵ်ႈၼႆႉ ႁဵတ်းပွႆးသၢင်ႈလွင်းၼႆႉ သဵင်ႈၼမ်မိူဝ်ႈ သဵင်ႈပဵၼ်ပၢၵ်ႇသႅၼ်ၼႃႇ သဵင်ႈပဵၼ်သီႇႁႃႈပၢၵ်ႇသႅၼ်ၼႃႇ သဵင်ႈပဵၼ်ႁဵင်ႁဵင်သႅၼ်ၼႃႇ ၼႆႉ ဢဝ်ဢသူတ်ႇတေႃႇၶႅမ်ႉၶႅမ်ႉမႃးႁွင်ႉ သဵင်ႈၼမ်မိူဝ်ႈၼႆႉ ပွႆးသၢင်ႈလွင်း ပွၵ်ႈၼႆႉ ႁဝ်းႁဵတ်းၶႅမ်ႉလူးၼေႃႈ ႁဝ်းၼႆႉႁဵတ်းလိူဝ်ပိူၼ်ႈလူးၼႆႉ မႃးၸႂႃးၵၼ်ၵႅၼ်ႇၼႃႇ ႁဝ်းဝႃႈ။ ၵူၺ်းၵႃႈ ပေႃးမႃးဝူၼ်ႉထတ်းသၢင်တူၺ်း ၼေႃႇလွင်း လုၵ်ႈၼေႃႇလွင်းၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်ထိုင်လၢၼ်ၶုၼ်ႁေႃၶမ်းၵွၼ်ႇၼႃႇ ပဵၼ်ၽူႈတႃႇတေပဵၼ်ၼေႃႇတႅၼ်းၶိူဝ်း တႃႇတေပဵၼ်ၶုၼ်ႁေႃၶမ်းတၢင်းၼႃႈၼႆႉ ယင်းလႆႈပႆတိၼ်မႃးၸွမ်းၽြႃးပဵၼ်ၸဝ်ႈၵူၺ်းၼႃႇ။ ၸၢင်ႉၵေႃႈဢမ်ႇလႆႈၶီႇ မႃႉၵေႃႈဢမ်ႇလႆႈၶီႇ ၶိူင်ႈၵေႃႈဢမ်ႇလႆႈႁၢင်ႈ ႁွင်ႈ မီးတႃႇတေလဵင်ႉဢီႈသင် ၸႂ်ႉလႆႈၵူႈၸိူဝ်ႉၵူႈသမ်ႇသႅၼ်းပိူင်ၼႆႉ။ ၵေႃႈၼႆ ႁဝ်းသမ်ႉပွၵ်ႈၶိုၼ်းမႃးတီႈၽြႃးပဵၼ်ၸဝ်ႈႁဝ်း တီႈပႃႇၼမူၺ်ႇၼၼ်ႉ။ ပေႃးပဵၼ်ၼၼ်မႃးယဝ်ႉ ပေႃးဝူတ်ႈပဵၼ်သၢင်ႇလွင်းယဝ်ႉၼႆၵေႃႈ ဝူတ်ႈပဵၼ်ၸဝ်ႈသၢင်ႇဢွၼ်ႇယဝ်ႉၼႆၵေႃႈ မၼ်းၸဝ်ႈၸင်ႇတေသွၼ်ၵႃႇထႃႇပၼ်သီႇၶေႃႈ။ လုၵ်ႈ တွင်းဢဝ်ဝႆႉလီလီၼႃႈ ယႃႇႁူႉလႃႇ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႇသၼ်ႇဝႆၶူမ်းတႆႇၼႆႉ ပဵၼ်ဝႃႇယေႃးထၢတ်ႈၼႃႈ ၼႆဝႃႈ။ ပဵၼ်မူင်ႈၶမ်းလူင်တီႈၼိုင်ႈ ၼႆဝႃႈ။ ပဵၼ်ဝႃႇယေႃးထၢတ်ႈဝႃႈ ထၢတ်ႈလူမ်းၼၼ်ႉ။ ယႃႇႁူႉလႃႇၼႆႉ မၼ်းမီး ၼႆဝႃႈ။ ဢၼ်မိူဝ်းႁပ်ႉႁူႉယူႇမိူဝ်ႈလဵဝ် ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄးသၢၼ်ႇသၼ်ႇဝႆၶူမ်းတႆႇၼႆႉ ပဵၼ်ဝႃႇယေႃးထၢတ်ႈ ထၢတ်ႈလူမ်းဝႃႈ မူင်ႈၶမ်းလူင်တီႈၼိုင်ႈဝႃႈ တွင်းဢဝ်ဝႆႉလီလီဝႃႈ ယႃႇႁူႉလႃႇ။ ဢမ်ႇဝႃႈၼႆ မၼ်းမီးဝႃႈ။ ၵေႃႈၼႆ သွင်မႃးၼႆႉ ဢၼ်တီႈမၼ်းမႆႈယူႇ ၵတ်းယူႇ ဢုၼ်ႇယူႇ ၼၢဝ်ယူႇၼၼ်ႉၼႆ ပဵၼ်တေႇၸေႃးထၢတ်ႈၼႃႈ။ ပဵၼ်ထၢတ်ႈၾႆးဝႃႈ ပဵၼ်မူင်ႈၶမ်းလူင်တီႈသွင်ဝႃႈၼၼ်။ ၵေႃႈၼႆ သၢမ်မႃးၼႆႉ ဢၼ်ၼၵ်း ဢၼ်ၶႅင် ဢၼ်ဢူၼ်ႈ ဢၼ်ဢွၼ်ႇၼၼ်ႉၼႆႉ ပဵၼ်ပထဝီႇထၢတ်ႈ ထၢတ်ႈလိၼ်ၼႆႉ ဢၼ်ၼႆႉပဵၼ်မူင်ႈၶမ်းလူင်တီႈသၢမ်ဝႃႈ တွင်းဢဝ်ဝႆႉလီလီၼႃႈ ယႃႇႁူႉလႃႇၼႆႉမီးဝႃႈ။ ဢၼ်ၸပ်းယၢႆႈၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉၼႆဝႃႈ ဢၼ်ၼႆႉပဵၼ်မူင်ႈၶမ်းလူင်တီႈသီႇ။ ယႃႇႁူႉလႃႇဝႃႈၼႆႉမီး တွင်းဢဝ်ဝႆႉလီလီ ယႃႇႁူႉလႃႇ။ ဢၼ်ၼႆႉ ဢမူၺ်ႇၶွင်ပေႃႈ တီႈႁႃမႃးၼႂ်းၶၢဝ်းတၢင်း 4 ဢသင်ႇၶႆႇပၢႆသႅၼ်ၵမ်ႇၽႃႇၼႆႉ လုၵ်ႈတွင်းဢဝ်ဝႆႉလီလီၼႆဝႃႈ။ တႄႇဝႃႈ မၼ်းပူၼ်ႉ 7 ၶူပ်ႇၵေႃႈ မၼ်းတေပဵၼ်သေႃးတႃႇပၼ်ႇၵမ်းလဵဝ် ၵူၺ်းၵႃႈ ဢမ်ႇပႆႇထိုင်လီဢိတ်းၼိုင်ႈၼႆလႄႈ မၼ်းၵေႃႈၸင်ႇတေတွင်း ၸိုဝ်ႈၸမ်ဝႆႉ ၼႂ်းထၢတ်ႈလိၼ်ၼမ်ႉလူမ်းၾႆးၼႆႉ ဢမူၺ်ႇ ဢၼ်ၽြႃးပဵၼ်ၸဝ်ႈႁဝ်း မူင်ႈၶမ်းလူင်သီႇလုၵ်ႈၼႆႉၵေႃႈ မၼ်းၵေႃႈတူၺ်း ပေႃးသေပူၼ်ႉ 7 ၶူပ်ႇယဝ်ႉၼႆၵေႃႈ မၼ်းၵေႃႈပဵၼ်သေႃးတႃႇပၼ်ႇၵႂႃႇ တူၵ်းပဵၼ်ဢရိယႃႇသေႃးတႃႇပၼ်ႇၵႂႃႇၵမ်းလဵဝ် ၸဝ်ႈယႃႇႁူႉလႃႇၼၼ်ႉ။ ဝၢႆးသေၼၼ်ႉမႃး ၶုၼ်ႁေႃၶမ်း သီႇသုတေႃးထၼ ၵေႃႉဢၼ်ပဵၼ်ပူႇ ၸဝ်ႈယႃႇႁူႉလႃႇၼၼ်ႉ တိူဝ်ႉၸႂ်ၼႃႇဝႃႈ ဢႃးလူဝ်း ၼႆဝႃႈ လုၵ်ႈၵဝ်ဢၼ်ႁွင်ႉဝႃႈ ၼၼ်ႇတ မၼ်းၵေႃႈဢဝ်ၵႂႃႇၶဝ်ႈၼႂ်းသႃႇသၼႃႇ ၵဝ်ၵေႃႈဢမ်ႇဝႃႈသင် ႁဵတ်းၵႂႃႇႁဵတ်းမႃး လၢၼ်ၵဝ် ၵိုတ်းလၢၼ်ၵဝ်ၵေႃႉလဵဝ်ၼႆႉ တႃႇတေသိုပ်ႇတႅၼ်းဝၢၼ်ႈမိူင်းၵဝ်ၼႆႉ မၼ်းၵေႃႈသမ်ႉဢဝ်ၽြႃးပဵၼ်ၸဝ်ႈၼႆႉ သမ်ႉဢဝ်ၵႂႃႇႁဵတ်း ယႃႇ ႁဵတ်းၸဝ်ႈသၢင်ႇထၢင်ႇ ဢၼ်ၼႆႉမၼ်းတုမ်ႉတိူဝ်ႉၼႃႇဝႃႈ ၸႂ်ၼႆႉမၼ်းတုမ်ႉၼႃႇဝႃႈ ၵွပ်ႈပိူဝ်ႈၼၼ်ၼႆႉ ဢမ်ႇလႆႈယဝ်ႉ ၵုမ်ႇၵႃႈႁဵတ်းၸိူင်ႉၼႆ ပိူၼ်ႈၼႆႉ ၶၼၢတ်ႈၵဝ်ၼႆႉပဵၼ်ဢရိယႃႇယဝ်ႉၼႆႉ ၵဝ်ယင်းတၢၼ်ႇၼႆႉဝႃႈ ဢၼ်ပိူၼ်ႈပဵၼ်သင်ၼႆႉ ပိူၼ်ႈတေတၢၼ်ႇႁိုဝ်ၼႆဝႃႈ မၼ်းၵေႃႈၸင်ႇတေမႃးႁႃၽြႃးပဵၼ်ၸဝ်ႈလႄႈ တွင်ႉပၢၼ်ႇဝႃႈၼႆ ယွၼ်းတွင်ႉပၢၼ်ႇဝႃႈ ဢေႃႈ လုၵ်ႈၽြႃးပဵၼ်ၸဝ်ႈဝႃႈ တေႃႇၼႆႉၵႂႃႇၼႆႉၼႆဝႃႈ ယႃႇ ပေႃးပေႃႈမႄႈပိူၼ်ႈပၼ်ၶႂၢင်ႉၼႆႉ ယႃႇပေဝူတ်ႇပၼ်ဝႃႈ ယႃႇပေၶိုၼ်ႈသၢင်ႇၶိုၼ်ႈၸၢင်းပၼ်ဝႃႈ ပေႃးဢမ်ႇလႆႈၶႂၢင်ႉပေႃႈမႄႈၼႆႉ တေႃႈၼင်ႇ ၶႃႈပေႃးပဵၼ်ဢရိယႃႇယဝ်ႉၼႆၸိုင်ၼႆႉ ၶႃႈယင်းတုမ်ႉတိူဝ်ႉမွၵ်ႈၶႃႈၼႆႉဢေႃႈ ၼႆဝႃႈ ပေႃးဢၼ်ပိူၼ်ႈပဵၼ်ၼႆႉ တေတၢၼ်ႇႁိုဝ်ၼႆ ၽြႃးပဵၼ်ၸဝ်ႈႁဝ်းၵေႃႈ ၸင်ႇတေပိင်းၺၢပ်ႈဝႆႉဝႃႈ ၵမ်းၼႆႉ တေႃႇၼႆႉၵႂႃႇ လုၵ်ႈဢၼ်မီးပေႃႈမီးမႄႈၼၼ်ႉ ပေႃးပေႃႈမႄႈဢမ်ႇပၼ်ၶႂၢင်ႉၼႆ တေဢမ်ႇလႆႈမႃးဝူတ်ႈၼႂ်းသႃႇသၼႃႇ။ ပေႃးပေႃႈမႄႈပၼ်ၶႂၢင်ႉၵွၼ်ႇ ၸင်ႇမႃးဝူတ်ႈ။ ပေႃးပဵၼ်ၽူႈယိင်းၼႆၵေႃႈ ဢၼ်တႄႇၼႃႈႁေႃတေႃႇႁိူၼ်းၼၼ်ႉၼႆႉ ပေႃးၽူဝ်ပၼ်ၶႂၢင်ႉၵွၼ်ႇဝႃႈ ၸင်ႇတေလႆႈမႃးၶဝ်ႈၼႂ်းသႃႇသၼႃႇ။ တင်ႈတႄႇၼၼ်ႉမႃးၼၼ်ႉၼႃႇ ပိူၼ်ႈၸင်ႇတေမီးၽိင်ႈထုင်းဝႆႉ။ ပေႃးႁဝ်းတေဝူတ်ႈၼႆႉ ပေႃႈမႄႈပၼ်ၶႂၢင်ႉႁဝ်းႁႃႉၼႆ ပၼ်ၶႂၢင်ႉယဝ်ႉ ပေႃးပၼ်ၶႂၢင်ႉၵေႃႈ ဝူတ်ႈလႆႈဢႃႈ။ တင်ႈတႄႇဢဝ်ၸဝ်ႈသၢင်ႇ ပိူၼ်ႈဝူတ်ႈၸဝ်ႈသၢင်ႇၵေႃႈလူး တင်ႈတႄႇၸၢင်း ၸၢင်းတႄႉ မၼ်းလူဝ်ႇထၢင်ႇပေႃးလႆႈယူႇ။ ၵူၺ်းၵႃႈ မိူဝ်ႈပဵၼ်သၢင်ႇၶဝ်ႈမႃးၼႂ်းသႃႇသၼႃႇၼႆႉ မၼ်းလႆႈၶႂၢင်ႉပေႃႈမႄႈယဝ်ႉ။ ပေႃႈမႄႈဢၼုၺၢတ်ႈယဝ်ႉၼႆ ၸင်ႇတေၶဝ်ႈလႆႈဝႃႈၼႆ၊ ပေႃးဢမ်ႇဢၼုၺၢတ်ႈၵေႃႈ ဢမ်ႇၶဝ်ႈလႆႈဝႃႈ။ ဝၢႆးသေၼၼ်ႉမႃး ၽြႃးပဵၼ်ၸဝ်ႈႁေႃးတြႃးပၼ် ၵေႃႉပဵၼ်ပေႃႈၵေႃႈ မၼ်းၵေႃႈတူၵ်းပဵၼ်ဢၼႃႇၵၢမ်ႇ ပဵၼ်ဢၼႃႇၵၢမ်ႇၵႂႃႇ။ ဢၼ်ၼႆႉႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈ ယႃႇႁူႉလႃႇ ၵပ်းၵၢႆႇလူၺ်ႈလွင်ႈ ဢၼ်ႁဝ်းဝူၼ်ႉထတ်းသၢင်တူၺ်း ၼႂ်းထၢတ်ႈလိၼ်ၼမ်ႉလူမ်းၾႆးၼႆႉ ပေႃးႁဝ်းပွင်ႇၸႅင်ႈလႅင်းၸႂ် ၼႂ်းထၢတ်ႈလိၼ်ၼမ်ႉလူမ်းၾႆးၼႆႉၼႆၵေႃႈ ႁဝ်းၵေႃႈပဵၼ်ၼွင်ႉၸဝ်ႈယႃႇႁုလႃႇ။ ႁဝ်းၵေႃႈတေလႆႈပဵၼ်ၼွင်ႉၸဝ်ႈယႃႇႁုလႃႇ။ ၵွပ်ႈပိူဝ်ႈၸဝ်ႈယႃႇႁုလႃႇၼႆႉ မၼ်းတူၺ်းထၢတ်ႈလိၼ်ၼမ်ႉလူမ်းၾႆးလႄႈ ဢမူၺ်ႇလုၵ်ႈ မေႃႈၶမ်းလူင်သီႇလုၵ်ႈ တီႈၽြႃးပဵၼ်ၸဝ်ႈႁဝ်းပၼ်မၼ်းၼၼ်ႉ မၼ်းၵေႃႈတူၵ်းပဵၼ်သေႃးတႃႇပၼ်ႇၵႂႃႇ တေႃႇထိုင်ႁွတ်ႈၸွတ်ႇထိုင်တီႈပဵၼ် သၵတိႇၵႃႇ ဢၼႃႇၵၢမ်ႇ ရႁၢၼ်းတႃႇၵႂႃႇ တေႃႇထိုင်ပေႃးႁွတ်ႈထိုင်ၽင်ႇထိုင်ၽႃပုၼ်ႉ။ ၵွပ်ႈၼၼ် ၸႃႇပေထၢင်ႇလဵၵ်ႉၼင်ႇၵဝ်ႇ ထၢတ်ႈလိၼ်ၼမ်ႉလူမ်းၾႆးၼႆႉ ပိူဝ်ႈၵႃႈၵူၼ်းဢၼ်တႃႇတေၶဝ်ႈၸႂ်ပွင်ႇၸႂ်ၼႆႉ ဢမ်ႇငၢႆႈငၢႆႈ ပၢၵ်ႇၵေႃႉႁဵင်ၵေႃႉ မီးၼိုင်ႈၵေႃႉဝႃႈ။ မၼ်းထိုင်ဝႃႈႁဝ်းထွမ်ႇငၢႆႈယူႇသေတႃႉၼႆၵေႃႈ တႃႇတေယွမ်းႁပ်ႉလႆႈၼႆႉ မၼ်းယၢပ်ႇၼႃႇ။ တေႃႈၼင်ႇၽြႃးပဵၼ်ၸဝ်ႈႁေႃးဢၼ်ၼႆႉ သုတ်းၵႂႃႇယဝ်ႉ ၼႂ်းထၢတ်ႈလိၼ်ၼမ်ႉလူမ်းၾႆးၼႆႉ ဢမ်ႇမီးၽႂ်သႃႇထုဢဝ်သေၵေႃႉဝႃႈ။ ၽီၶဝ်ၵေႃႈဢမ်ႇၸၢင်ႈသႃႇထုဝႃႈ၊ သၢင်ၵေႃႈဢမ်ႇၸၢင်ႈသႃႇထုဢဝ်ဝႃႈ။ ၵွပ်ႈပိူဝ်ႈၶဝ်ဢမ်ႇမီးမိူၼ်ၵူၼ်းႁဝ်းၼၼ်ႉၼႃႇ၊ ဢမ်ႇမီးၸဵပ်း မီးသႅပ်ႇ မီးမႆႈ မီးၶႅၼ်း၊ ၶဝ်ဢမ်ႇၸၢင်ႈႁဵတ်းၸိူင်ႉႁိုဝ်ပွင်ႇဝႃႈၼၼ်ႉ။ ၵူၼ်းၵေႃႈယင်းဢမ်ႇၸၢင်ႈသႃႇထုဢဝ်ဝႃႈ၊ ၵွပ်ႈပိူဝ်ႈဢမ်ႇပႆႇပွင်ႇဝႃႈ။ ၵွပ်ႈပိူဝ်ႈၼၼ်လႄႈ မၼ်းလိုၵ်ႉလမ်ႇၼင်ႇၵဝ်ႇဝႃႈ။ ပေႃးဢမ်ႇႁူႉတႄႉၵေႃႈ ထၢတ်ႈလိၼ်ၼမ်ႉလူမ်းၾႆးၼႆႉ ပေႃးဢမ်ႇလႆႈထူပ်းလႆႈၺႃးမႃးၵေႃႈ တႃႇတေမၼ်းယွမ်းႁပ်ႉလႆႈဝႃႈ ဢေႃႈ ဢၼ်ၼႆႉပဵၼ်ထၢတ်ႈလူမ်းၵူၺ်းလူး၊ ဢေႃႈ ၼႆႉပဵၼ်ထၢတ်ႈၾႆးၵူၺ်းလူး၊ ဢေႃႈ ၼႆႉပဵၼ်ထၢတ်ႈလိၼ်ၵူၺ်းလူး၊ ၼႆႉပဵၼ်ထၢတ်ႈၼမ်ႉၵူၺ်းလူး။ ႁဝ်းဝႃႈဢဝ်တႃၼိူဝ်ႉတူၺ်းၼႆႉ ဢၼ်ပဵၼ်ၵွၼ်ႈလိၼ် ဢမ်ႇၸႂ်ႈ။ ဢဝ်တႃၼိူဝ်ႉတူၺ်း ဢၼ်လူမ်းၽတ်ႉၽွင်းမႃး ဢမ်ႇၸႂ်ႈ။ ဢဝ်တႃၼိူဝ်ႉတူၺ်းလႄႈ မၼ်းမႆႈၼႃႇလႄႈ ၵတ်းၼႃႇလႄႈ ပဵၼ်ထၢတ်ႈၾႆး ဢမ်ႇၸႂ်ႈ။ ၼမ်ႉဢၼ်ဝႃႈဢဝ်တႃၼိူဝ်ႉတူၺ်းလႄႈ မၼ်းပဵၼ်ၼမ်ႉဢၼ်ႁဝ်းဢၢပ်ႇယူႇ ဢၼ်ႁဝ်းသုၵ်ႈၼႃႈယူႇ ဢမ်ႇၸႂ်ႈ။ ထၢတ်ႈလိၼ်ၼမ်ႉလူမ်းၾႆးၼႆႉ မၼ်းယူႇၼႂ်းပရမတ်ႉ ပဵၼ်ဢၼ်ၵႂၢမ်းႁပ်ႉႁူႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆၶူမ်းတႆႇၼႆႉ ဢၼ်ၼႆႉပဵၼ်ဝႃႇယေႃးထၢတ်ႈ ထၢတ်ႈလူမ်း။ ပေႃးႁပ်ႉႁူႉၸိူင်ႉၼင်ႇၼႆၵွၼ်ႇ ၸင်ႇတေႁွင်ႉဝႃႈ မၼ်းပဵၼ်ဝႃႇယေႃးထၢတ်ႈ ထၢတ်ႈလူမ်း။ ဢၼ်မႆႈယူႇ ၵတ်းယူႇၼၼ်ႉ ဢုၼ်ႇယူႇၼၼ်ႉ ၼၢဝ်ၼၼ်ႉ မၼ်းႁပ်ႉႁူႉလႆႈဝႃႈ မၼ်းမႆႈ မၼ်းဢုၼ်ႇ မၼ်းၵတ်း မၼ်းၼၢဝ် ဢၼ်ၼႆႉၸင်ႇတေႁူႉၸၵ်းဝႃႈ ပဵၼ်ထၢတ်ႈၾႆး။ ဢၼ်မၼ်းၼၵ်းယူႇလႄႈသင် ဢၼ်မၼ်းၶႅင်ယူႇလႄႈသင် ဢၼ်မၼ်းဢူၼ်ႈယူႇလႄႈသင် ဢၼ်မၼ်းဝဝ်ယူႇၼၼ်ႉလႄႈသင် ဢေႃႈ ဢၼ်ၼႆႉပဵၼ်ထၢတ်ႈလိၼ်။ လူဝ်ႇလႆႈႁပ်ႉႁူႉၸိူင်ႉၼႆၵွၼ်ႇ။ မၼ်းဢမ်ႇၸႂ်ႈဝႃႈ ၼႄၼမ်ႉၼႄတူဝ်လႆႈ ပေႃးႁဝ်းဢမ်ႇၼင်ႈလပ်းတႃယၵ်ႉတူၺ်း ဢမ်ႇႁၼ်။ ဢမ်ႇၸႂ်ႈဝႃႈ ထၢတ်ႈလိၼ်ၼႆႉ မၼ်းပဵၼ်ၵွၼ်ႈပဵၼ်ၵမ် မိူၼ်ၼင်ႇမၢၵ်ႇႁိၼ် ဢမ်ႇၸႂ်ႈ။ မၼ်းတေလႆႈမီးဢၼ်ႁပ်ႉႁူႉ ၼႂ်းတူဝ်ၼႂ်းၸႂ် ႁင်းၽႂ်ႁင်းမၼ်း။ ၵေႃႈၼႂ်းထၢတ်ႈၼမ်ႉၼႆႉ မၼ်းၸပ်းယၢႆႈၸိုမ်းယွတ်ႇပဵၼ်လူႉ။ ၸပ်းယၢႆႈၸိုမ်းယွတ်ႇပဵၼ်လူႉၼႆႉ ႁဝ်းတေတူၺ်းမၼ်းၸပ်းယၢႆႈမႃးၵေႃႈ ဢမ်ႇတူၺ်းလႆႈငၢႆႈငၢႆႈ ၵွပ်ႈပိူဝ်ႈမၼ်းလိုၵ်ႉလမ်ႇ မၼ်းလဢဵတ်ႇၼႆႉ ပိူၼ်ႈႁွင်ႉ မၼ်းဢမ်ႇၸမ်ပဵၼ်လူဝ်ႇၵႂႃႇတူၺ်းၼင်ႇၵဝ်ႇ။ ၵူၺ်းၵႃႈႁပ်ႉႁူႉဝႃႈ ဢၼ်မၼ်းပဵၼ်လူႉယူႇလႄႈသင် ဢၼ်မၼ်းၵိူတ်ႇၵိူတ်ႇလပ်းလပ်းယူႇၼၼ်ႉလႄႈသင် ဢၼ်မၼ်းၸပ်းၸပ်းယၢႆႈယၢႆႈယူႇၼၼ်ႉလႄႈသင်ၼႆႉ မၼ်းပဵၼ်ထၢတ်ႈၼမ်ႉ ပဵၼ်ဢႃႇပေႃးထၢတ်ႈ။ ပေႃးပွင်ႇၸႅင်ႈလႅင်းၸႂ် ထၢတ်ႈလိၼ်ၼမ်ႉလူမ်းၾႆးၼႆႉၼႆၵေႃႈ ပိၵ်ႉဢပႄႇသီႇပုမ်ႇမီးလႆႈ။ ၵွပ်ႈပိူဝ်ႈသင်ၼႆ မၼ်းဢမ်ႇဝူၼ်ႉဝႃႈပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ်ၼႃႇ။ ၵူၺ်းၵႃႈ ႁဝ်းပွင်ႇၸႅင်ႈလႅင်းၸႂ်သေတႃႉၼႆၵေႃႈ ဢၼ်ႁဝ်းၼင်ႈၼႆႉ ႁဝ်းယႃႇပေၶၢႆႉ ပေႃးၶၢႆႉ ဢမ်ႇပႆႇပွင်ႇၼင်ႇၵဝ်ႇ။ ပေႃးႁဝ်းၽိုၼ်ႉ ဢမ်ႇပႆႇပွင်ႇ၊ ပေႃးႁဝ်းၶၢႆႉယၢႆႈလၢႆႈ ၼိုင်ၽိုၼ်ႉတူင်ႉ ပိုတ်ႇတႃမိုၼ်းတႃမွင်း ၶိင်ႇမွင်းၶၢဝ်းယူႇတႄႉ ဢမ်ႇပႆႇၸႂ်ႈ။ ပဵၼ်ႁိုဝ်ၵေႃႈယဝ်ႉ သီႇတီႈမၼ်းပဵၼ်ထၢတ်ႈလိၼ်ၼမ်ႉလူမ်းၾႆးၵူၺ်းလူး၊ ဢၼ်မၼ်းၸဵပ်းၵႅၼ်ႇတူင်ႉတွတ်ႇၼႄးသၼ်ႇၼႆႉ မၼ်းပဵၼ်ရုပ်ႈထၢတ်ႈၵူၺ်းလူး။ ဢၼ်ႁူႉၸဵပ်းၵႅၼ်ႇတူင်ႉတွတ်ႇၼႄးသၼ်ႇၼႆႉ ပဵၼ်ၼၢမ်ႇထၢတ်ႈၵူၺ်းလူး၊ ဢၼ်ႁပ်ႉဢၼ်ၸဵပ်းၵႅၼ်ႇတူင်ႉတွတ်ႇၼႄးသၼ်ႇၼႆႉ ပဵၼ်ဝေႇတၼႃႇထၢတ်ႈၵူၺ်းလူး။ တူဝ်ၵဝ်ဢၼ်ဝႃႈၼႆႉ ဢမ်ႇမီး၊ ၸႂ်ၵဝ်ဢၼ်ဝႃႈၼႆႉ ဢမ်ႇမီး၊ ၸဵပ်းၵဝ်ဢၼ်ဝႃႈၼႆႉ မၼ်းဢမ်ႇမီးလူးၼႆ။ ႁဵတ်းၸိူင်ႉၼႆ ယုမ်ႇယုမ်ႇယမ်ယမ် ဢၼ်ၼႆႉ ႁဵတ်းၵႂႃႇတႄႉ ဝၼ်းၼိုင်ႈၵေႃႈဝၼ်းၼိုင်ႈ၊ ဝူင်ႈၼိုင်ႈၵေႃႈဝူင်ႈၼိုင်ႈ၊ လိူၼ်ၼိုင်ႈၵေႃႈလိူၼ်ၼိုင်ႈ၊ ပီၼိုင်ႈၵေႃႈပီၼိုင်ႈ တိုၼ်းတေလႆႈမၢၼ်ႇမၢၼ်ႇ။ မၢင်တြႃး ၽူႈတြႃးၼႆႉ ဢတ်ႉတတိတ်ႉထိၼၼ်ႉ ဝိၸိၵိတ်ႉသႃႇၼၼ်ႉ တိုၼ်းတေၶၢတ်ႇတူၵ်းမၢၼ်ႇမၢၼ်ႇ။ ၵွပ်ႈပိူဝ်ႈမၼ်းဢဝ်မႃးပဵၼ်တူဝ်မၼ်းဢဝ်ၼႃႇ။ ဢတ်ႉတတိတ်ႉထိမၼ်းမီးဢဝ်ၼႃႇ။ ပေႃးမၼ်းႁဵတ်းၸိူင်ႉၼၼ်တိၵ်းတိၵ်း တေႃႇထိုင်မၼ်းပေႃးသုတ်းသဵင်ႈၵႂႃႇ၊ ၸဵပ်းပေႃးသုတ်းသဵင်ႈၵႂႃႇ၊ တုၵ်ႉၶပေႃးသုတ်းသဵင်ႈၵႂႃႇ၊ ဢတ်ႉတတိတ်ႉထိ ဝိၸိၵိတ်ႉသႃႇၼၼ်ႉ ပေႃးသုတ်းသဵင်ႈၵဵင်ႈၵႂႃႇၵေႃႈ မၼ်းတေၸၢင်ႈၸိူင်ႉႁိုဝ်လႃႇ၊ လိူဝ်သေပိၵ်ႉဢပႄႇသီႇပုမ်ႇမီးလႄႈ ပိုတ်ႇၽၵ်းတူၼိပ်ႉပၢၼ်ႇၼႆႉ မီးတၢင်းမၼ်းဢၼ်လႂ်ထႅင်ႈဢေႃႈ။ ႁဝ်းၵေႃႈတေလႆႈပဵၼ်ၸဝ်ႈၼွင်ႉယႃႇႁုလႃႇပႅတ်ႈၼၼ်ႉၼႃႇၼေႃႈ။ ပေႃးၽႂ်ၶႂ်ႈပဵၼ်ၼွင်ႉၸဝ်ႈယႃႇႁုလႃႇၼႆၵေႃႈ ဢဝ်ထၢတ်ႈလိၼ်ၼမ်ႉလူမ်းၾႆးၼႆႉၵႄႈၵႂႃႇ။ ပိူဝ်ႈၵႃႈၵုမ်ႇၵႃႈဝူၼ်ႉဝူၼ်ႉတိၵ်းတိၵ်းၵေႃႈ ဢမ်ႇလႆႈၼင်ႇၵဝ်ႇ။ မိူဝ်ႈဢၼ်မၼ်းယၢပ်ႇတႄႉတႄႉ၊ မိူဝ်ႈဢၼ်မၼ်းၽိုတ်ႇတႄႉတႄႉ၊ မိူဝ်ႈဢၼ်မၼ်းသိုပ်ႇၶၢဝ်းတၢင်းလႆႈတႄႉတႄႉ ၵွႆးဝူၼ်ႉ။ ပေႃးမၼ်းၵႂႃႇလႆႈလူမ်လူမ်ငၢႆႈငၢႆႈယဝ်ႉၼႆၵေႃႈ သမ်ႉတိုၼ်းတေလႆႈၽႃႈၼင်ႇၵဝ်ႇ။ ယဝ်ႉၵေႃႈ သိုပ်ႇၶိုၼ်းဝူၼ်ႉဢၼတ်ႉတဝႆႉၼႃႇ။ မိူဝ်ႈမၼ်းယင်းတိုၵ်ႉၵႂႃႇၽိုတ်ႇ ၵႂႃႇလႆႈလႃးလႃးယဝ်ႉဝႃႈ မၼ်းယၢပ်ႇၼႃႇဝႃႈ မိူၼ်မၢၵ်ႇလေႃႉမၼ်းၶမ်ဢုင်ၶမ်ၵူမ်ႇယူႇယဝ်ႉ။ ၵႃႈၵႃႈတေလႆႈဢဝ်ၵူမ်ႇဢွၵ်ႇ၊ ၵႃႈၵႃႈတေလႆႈၶုတ်းသဵၼ်ႈတႃႈသၢႆတၢင်း၊ ၵႃႈၵႃႈတေလႆႈတီႇထၢင် သဵၼ်ႈတၢင်းတီႈဢၼ်မၼ်းယၢပ်ႇ ဢၼ်မၼ်းမီးသဵၼ်ႈမီးၼၢမ် ဢၼ်မၼ်းမီးလုၵ်းမီးဢုင်ၼၼ်ႉ တေလႆႈထူမ်ဢွၼ်တၢင်း တေလႆႈယႃႉလႆႈၽႃႈ လႆႈပၢတ်ႇဢွၼ်တၢင်း ဢၼ်သဵၼ်ႈၼၢမ်တီႈမၼ်းယူႇ ဢၼ်သဵၼ်ႈတၢင်းဢၼ်ႁဝ်းတေမိူဝ်းၼၼ်ႉ။ ပေႃးမၼ်းၵႂႃႇလႆႈလူမ်ငၢႆႈယဝ်ႉ မၼ်းပိုတ်ႇသဵၼ်ႈတၢင်းလႆႈငၢႆႈငၢႆႈယဝ်ႉၼႆၵေႃႈ ႁဝ်းၵေႃႈမိူဝ်းၵႂႃႇၼၼ်ႉၵေႃႈ တေလႆႈၽႃႈၶိုၼ်းၵႂႃႇၼၼ်ႉၵေႃႈ ထႃႈတီႈၼမ်ႉလူမ်းၾႆးၼႆႉ မၼ်းၸင်ႇတေၵႂႃႇလႆႈငၢႆႈငၢႆႈလူမ်လူမ်။ ဢၼ်ၼႆႉၵေႃႈ ပဵၼ်တွၼ်ႈၵၢၼ်လွင်ႈတၢင်း ထႃႈတီႈၼမ်ႉလူမ်းၾႆး တီႈပဵၼ်ဢမူၺ်ႇၽြႃးပဵၼ်ၸဝ်ႈ ႁွင်ႉဝႃႈ မေႃႈၶမ်းလူင်သီႇလုၵ်ႈ တီႈပဵၼ်မေႃႈၶမ်းလူင်ၼႂ်းပရမတ်ႉ ထႃႈတီႈၼမ်ႉလူမ်းၾႆးၼႆႉ ဢၢပ်ႈဢမူၺ်ႇပၼ်ၸဝ်ႈယႃႇႁုလႃႇ၊ ၸဝ်ႈယႃႇႁုလႃႇၵေႃႈ လႆႈဝႆႉဢမူၺ်ႇပဵၼ်သၢင်ႇလွင်းၼႆႉၼႃႇ၊ တိုၵ်ႉလွင်းဢရိယႃႇ ပဵၼ်သၢင်ႇဢွၼ်ႇ လွင်းဢရိယႃႇ လွင်းသေႃးတႃႇပၼ်ႇ ပိူၼ်ႈႁွင်ႉဝႃႈ လွင်းဢရိယႃႇ။ ပိူၼ်ႈႁွင်ႉဝႃႈ သၢင်ႇလွင်း သၢင်ႇလွင်း ဢၼ်ဝႃႈၼၼ်ႉ လုၵ်ႉတီႈၼၼ်ႈမႃး။ ယွၼ်ႉပိူဝ်ႈၼၼ်ၼႆၵေႃႈ ထမ်းမီးၼႆၵေႃႈ ႁႂ်ႈႁဝ်းပေႃးႁၼ်၊ ထမ်းၸႂ်ႈၼႆၵေႃႈ ႁႂ်ႈႁဝ်းပေႃးႁူႉ။ ထမ်းမီးႁၼ်သင် ႁၼ်တုၵ်ႉၶ၊ ထမ်းၸႂ်ႈႁူႉသင် ႁူႉဝႃႈတုၵ်ႉၶပဵၼ်ဢၼတ်ႉတ။ ထမ်းမီးႁၼ်သင် ႁၼ်ၸဵပ်း၊ ထမ်းၸႂ်ႈႁူႉသင် ၸဵပ်းၼႆႉပဵၼ်ဢၼတ်ႉတ။ ထမ်းမီးႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ်၊ ထမ်းၸႂ်ႈႁူႉဝႃႈ မၼ်းပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်း ၵႅၼ်ႇတူင်ႉ တွတ်ႇၼဵတ်း သၢၼ်ႇ သၼ်ႇဝႆ ၶူမ်းတႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိမ်း ယွတ်ႇ ပဵၼ် လူႉ။ ထမ်းၸႂ်ႈႁူႉဢၼ်ၸဵပ်း ၵႅၼ်ႇတူင်ႉ တွတ်ႇၼဵတ်း သၢၼ်ႇ သၼ်ႇဝႆ ၶူမ်းတႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိမ်း ယွတ်ႇ ပဵၼ် လူႉၼႆႉ ပဵၼ်ဢၼတ်ႉတ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင် ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉလႄႈ တီႈဢၼ်ႁဝ်းႁၼ်ၼၼ်ႉ ႁိုင်ပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။